ပီသႃႇသၼႃႇပုတ်ႉထၶမ်းၽြႃးပဵၼ်ၸဝ်ႈ ၶဝ်ႈမႃးဝႃႈလႆႈ 2569 ဝႃႇ၊ ပီတႆး 2120 ၼီႈ၊ ပီၵေႃးၸႃႇ 1387 ၶု၊ ပီၶရိတ်ႉ ဝၼ်းထီႉ 12 လိူၼ်ၸၼ်ႇဝႃႇရီႇ ပီ 2026။ ၼႂ်းပၢင်သၢင်ႈတိုဝ်းၵမ်တြႃး ဢၼတ်ႉတဝိပတ်ႉသၼႃႇ ၽႃႇဝၼႃႇ ႁႃႁၼ်ယွတ်ႈထမ်းဢၼတ်ႉတ ပွၵ်ႈၵမ်းထူၼ်ႈၼိုင်ႈ။ တီႈႁိူၼ်းဢၼတ်ႉတ ပွၵ်ႉလုင်းၸၢႆးတၢၼ်း မႄႈဢွၵ်ႇၼၢင်းဢိူၺ်ၼူၼ်း ဝၢၼ်ႈၼမ်ႉၸမ်း သီႇယႅၵ်ႈၾႆးလႅင် ဢိူဝ်ႈဢထွၼ်း 12 ၸႄႈဝဵင်းမႄႈသၢႆ ၸႄႈတွၼ်ႈၵဵင်းႁၢႆး ၸိုင်ႈထႆး။ ၼႆႉၵေႃႈ ႁဝ်းတေလႆႈမႃးသပ်းလႅင်း လၢႆးသၢင်ႈတိုဝ်းၵမ် လၢႆးဝႆႉဝၢင်းၸႂ် ဢၼတ်ႉတဝိပတ်ႉသၼႃႇ။ ၼႂ်းၶၢဝ်းယၢမ်း ႁွတ်ႈထိုင်မႃး ၵၢင်ၼႂ်ၸဝ်ႉ ဝၼ်းထူၼ်ႈသၢမ် ၶၢဝ်းယၢမ်း 4 မူင်း ၵၢင်ၼႂ်ၸဝ်ႉ တေႃႇထိုင် 6 မူင်း။ ၼႆႉၵေႃႈ ၶၢဝ်းတၢင်း 2 ၸူဝ်ႈမူင်းၼႆႉ ၼႆႉၵေႃႈ ႁဝ်းၵေႃႈတေလႆႈဢွၼ်ၵၼ် ၽိုၵ်းတႃႇတေဝႆႉဝၢင်းတူဝ် ၽိုၵ်းတႃႇတေဝႆႉဝၢင်းၸႂ်။ ၵူၺ်းၵႃႈ ဢွၼ်တၢင်းသုတ်းၼၼ်ႉၼႆႉၵေႃႈ ႁဝ်းယင်းဢမ်ႇပႆႇႁၼ်ၸဵပ်း ဢမ်ႇပႆႇႁၼ်တုၵ်ႉၶ ဢမ်ႇပႆႇပွင်ႇၸႅင်ႈလႅင်းၸႂ်ဢၼတ်ႉတၼႆႉၵေႃႈ တူၺ်းတီႈလူမ်းထူၺ်ႈၸႂ်ၶဝ်ႈဢွၵ်ႇဢွၼ်တၢင်း၊ ထူၺ်ႈၸႂ်ၶဝ်ႈယၢဝ်းယၢဝ်း ထူၺ်ႈၸႂ်ဢွၵ်ႇယၢဝ်းယၢဝ်း ထူၺ်ႈၸႂ်ၶဝ်ႈလိုၵ်ႉလိုၵ်ႉ ထူၺ်ႈၸႂ်ဢွၵ်ႇလိုၵ်ႉလိုၵ်ႉ ၶဝ်ႈၵိူတ်ႇဢွၵ်ႇတၢႆ ၶဝ်ႈပဵၼ်ဢွၵ်ႇလူႉ ပွင်းၵိူတ်ႇဝႅပ်ႇတၢႆၼႆ။ ၸႂ်ႈဝႃႈ ႁဝ်းတူၺ်းလွၵ်ႇလွၵ်ႇလၢႆလၢႆၼႆႉ ႁဝ်းမီးၺၢၼ်ႇတၢင်းႁၼ်ၸိုဝ်ႈၸႂ်ႈ ၺၢၼ်ႇတၢင်းဝူၼ်ႉၸိုဝ်ႈၸႂ်ႈ ႁၼ်သၽေႃးတီႈမၼ်းဢမ်ႇဢုပ်ႉပိူင်ႇလႆႈ တင်ႈတႄႇသီႇဢူဝ်ႇတေႃႇပၢႆတိၼ်ၼႆႉ။ မီးဢၼ်လႂ်ၽွင်ႈလႃႇ တီႈဝႃႈပဵၼ်ႁဝ်း မီးႁဝ်း တီႈဢၼ်ႁဝ်းဢုပ်ႉပိူင်ႇၽွင်းငမ်းလႆႈၼႆႉ ဢမ်ႇၶႂ်ႈၶဝ်ႈၵေႃႈၶဝ်ႈ ဢမ်ႇၶႂ်ႈဢွၵ်ႇၵေႃႈဢွၵ်ႇ ဢမ်ႇၶႂ်ႈပွင်းၵေႃႈပွင်း ဢမ်ႇၶႂ်ႈဝႅပ်ႇၼႆၵေႃႈဝႅပ်ႇ။ တီႈတႄႉမၼ်း ၶႂ်ႈႁၼ်ပွင်ႇၸႅင်ႈလႅင်းၸႂ်ဝႃႈ တင်ႈတႄႇႁူဝ်ထိုင်တိၼ် တိၼ်ထိုင်ႁူဝ်ၼႆႉ ဢမ်ႇမီးဢၼ်လႂ် ဢၼ်ၼႆႉ ၸိူဝ်းလွင်ႈတီႈဢၼ်ပဵၼ်ၶွင်ႁဝ်းတႄႉ လႄႈဝႃႈ ဢဝ်တႃၼိူဝ်ႉတူၺ်းၼႆၵေႃႈ မၼ်းပိူင်ႈမႃးယူႇ ၵူႈမိူဝ်ႈၵူႈၶိင်ႇၵူႈၶၢဝ်းယၢမ်း ပိူင်ႈမႃးၵူႈလိူၼ်ၵူႈပီ မိူၼ်ၵဝ်ႇ။ လွင်ႈတၢင်းထဝ်ႈ မၼ်းၵေႃႈမႃးတိၵ်းတိၵ်း၊ ၵႂၢမ်းတႆးႁွင်ႉဝႃႈ မၼ်းၵိူင်း မၼ်းလွင်ႈ မၼ်းလႅမ်မႃး တေႃႇထိုင်ၵမ်းလိုၼ်းသုတ်းၵေႃႈ လပ်းပႅတ်ႈ။ ၵွပ်ႈပိူဝ်ႈၼၼ် ၼႂ်းၶိင်ႇၶၢဝ်းၶၢဝ်းယၢမ်း ႁဝ်းၵေႃႈပွတ်းမႃး ၵူႈဝၼ်း ၵူႈမိူဝ်ႈၵူႈဝၼ်း။ ၵွပ်ႈၼၼ်လႄႈ ၼင်ႇႁိုဝ်ႁဝ်းပေႃးတေၵိူတ်ႇသင်ႇဝေႇၵတြႃးၼၼ်ႉၼႆၵေႃႈ ႁဝ်းမႃးဝူၼ်ႉထတ်းသၢင်တူၺ်း ဢၼ်ၵႂႃႇၵေႃႈ ပိူၼ်ႈၵႂႃႇ ဢွၼ်တၢင်းႁဝ်းၵေႃႈ မီးတင်းၼမ်။ ၵွပ်ႈၼၼ်လႄႈ ၵွပ်ႈပိူဝ်ႈႁဝ်းမီးလွင်ႈတၢင်းတိုဝ်ႉတၢင်း ဢၼ်သၢင်ႇထုၵ်ႇယူႇလႄႈ လႄႈဝႃႈ မၼ်းမီးသုၼ်ႇလႆႈသုၼ်ႇပဵၼ်ယူႇ ဢၼ်ႁဝ်းလႆႈဢွၼ်ၵၼ် မႃးၵျၢင်ႉတိုဝ်းၵမ်တြႃးၼၼ်ႉၼႆႉ ၼႆႉႁွင်ႉဝႃႈ ပဵၼ်ၼမ်ႉမျၢတ်ႈၶွင်ႁဝ်း။ ၵတ်ႉၵႃႈလႄႈ ႁဝ်းဢမ်ႇတၢႆၵႂႃႇ၊ ၵတ်ႉၵႃႈလႄႈ ႁဝ်းယင်းတိုၵ်ႉမီးဝႃႇမီးႁႅင်း ယင်းတိုၵ်ႉၶႃလီ ႁူလီ တႃလီယူႇ။ ၵွပ်ႈၼၼ်လႄႈ ႁဝ်းၵေႃႈမီးသုၼ်ႇလႆႈသုၼ်ႇပဵၼ် တႃႇတေႁဵတ်းၵၢၼ်လီ ၵၢၼ်ထွတ်ႈၵၢၼ်မျၢတ်ႈယူႇ။ ၵွပ်ႈပိူဝ်ႈၼၼ် ၶၢဝ်းယၢမ်းဢၼ်မီးၵႃႈမီးၶၼ်ၼႆႉၵေႃႈ ႁႂ်ႈႁဝ်းပေႃးႁတ်းပေႉတူဝ်ပေႉၸႂ် ႁႂ်ႈႁဝ်းႁတ်းၸုၼ်ႉလႆႈ ၵူႈၸိူဝ်ႉၵူႈသမ်ႇသႅၼ်းပိူင်။ တီႈဢၼ်မၼ်းတိတ်းၸပ်းၵပ်းႁဝ်းမႃး တီႈဢၼ်ႁဝ်းဢမ်ႇမေႃယဝ်ႉမေႃတူဝ်ႈ ဢမ်ႇမေႃသုတ်းသေပွၵ်ႈၼၼ်ႉၼႆၵေႃႈ ႁဝ်းၵေႃႈၽိုၵ်းတႃႇတေၸုၼ်ႉ။ ဝၼ်းၼိုင်ႈၸဝ်ႉၸဝ်ႉမႃးၼႆၵေႃႈ ႁဝ်းၵေႃႈၵႃႈၵႃႈတေလႆႈၽႃႈဝၢင်းပႅတ်ႈ ၵူႈၸိူဝ်ႉၵူႈလွင်ႈ။ ဢမ်ႇမီးဢၼ်လႂ်ၼႆ တေၵႂႃႇၸွမ်းႁဝ်းတႄႉ။ လိူဝ်သေၵၢၼ်ႁဝ်းၽိုၵ်းဝႆႉၽွင်းယၢမ်းမိူဝ်ႈလဵဝ်ၼႆႉ ဢမ်ႇမီးဢၼ်လႂ်ပဵၼ်တီႈပိုင်ႈၵိူဝ်းလီလႆႈတႄႉ။ ႁဝ်းတေပိုင်ႈပိူၼ်ႈတႄႉတႄႉၼႃႇၼႃႇၼႆၵေႃႈ ဢမ်ႇလႆႈၼင်ႇၵဝ်ႇ။ မီးဢုတ်ႉၸႃႇၶူဝ်းၶွင်ယတၼႃႇၼႆၵေႃႈ တႃႇတေၸွႆႈႁႂ်ႈဢသၢၵ်ႈႁဝ်းၼၼ်ႉ သိုပ်ႇၵႂႃႇထႅင်ႈ 100 ပီ 1000 ပီၼႆၵေႃႈ ဢမ်ႇဝႃႈလႆႈ၊ မၼ်းပဵၼ်လႆႈၼင်ႇၵဝ်ႇ။ ၵွပ်ႈၼၼ်လႄႈ လိူဝ်သေႁဝ်းလူဝ်ႇပိုင်ႈဢိင်တူဝ်ၸဝ်ႈၵဝ်ႇ။ ၵူၺ်းၵႃႈ တၢၼ်ႇႁဝ်းတေပိုင်ႈဢိင်တူဝ်ၸဝ်ႈၵဝ်ႇၼၼ်ႉၼႆၵေႃႈ ႁဝ်းၵေႃႈတေဢဝ်တြႃး ၶိုၼ်းသွၼ်တူဝ်သွၼ်ၸႂ် ၶိုၼ်းထိင်းတူဝ်ထိင်းၸႂ်ႁဝ်းၶိုၼ်း။ ၵွပ်ႈၼၼ်လႄႈ ၼင်ႇႁိုဝ်လႄႈ မၼ်းတေဢမ်ႇၸၼ်ႁဝ်းလွင်ႈႁူဝ်တိၵ်းတိၵ်းၼၼ်ႉ ႁဝ်းၵေႃႈၶတ်းၸႂ် တိုဝ်ႉထိုင်မၼ်းၶိုၼ်ႈၼၼ်ႉ။ ၼင်ႇႁိုဝ်လႄႈ ႁဝ်းပေႃးတေၶိုၼ်ႈ ၼင်ႇႁဝ်းပေႃးတေပူၼ်ႉ ၼႂ်းၶွၵ်ႈၵိူတ်ႇ ၶွၵ်ႈပဵၼ် ၶွၵ်ႈၵိူတ်ႇ ၶွၵ်ႈထဝ်ႈ ၶွၵ်ႈပဵၼ် ၶွၵ်ႈတၢႆၼႆႉ။ ၵွပ်ႈၼၼ်လႄႈ ႁဝ်းမႃးႁဵတ်းၵၢၼ်တြႃး ၽွင်းယၢမ်းမိူဝ်ႈလဵဝ်ၼႆႉ ပေႃးပဵၼ်မဵဝ်းႁႃၼႆၵေႃႈ ႁႃယတၼႃႇ။ မဵဝ်းၵူၼ်းႁဝ်းၵိူတ်ႇမႃးၼႆႉ မၼ်းမီးၵၢၼ်ၵူႈၵေႃႉၼႃႇ။ ႁႃလဵင်ႉတွင်ႉလဵင်ႉသူပ်း ႁႃၼုင်ႈႁႃဝႆ ႁႃၵိၼ်ႁႃယမ်ႉ ႁႃႁႂ်ႈၶိုၼ်ႈယႂ်ႇမႂ်ႇသုင် မၼ်းၵေႃႈပဵၼ်လွင်ႈႁႃၼင်ႇၵဝ်ႇ။ ၵူၺ်းၵႃႈ ၼႂ်းလွင်ႈ လေႃးၵလူင်ၼႆႉ မၼ်းသုတ်းၼၼ်ႉ။ ၵွပ်ႈၼၼ် ႁဝ်းမႃးႁႃယူႇ ၽွင်းယၢမ်းမိူဝ်ႈလဵဝ်ၼႆႉၼႆၵေႃႈ ႁႃပုၼ်ႈတႃႇတေႁၼ်ထိုင်သၽႃႇဝ ဢၼတ်ႉတၼၼ်ႉ။ ၵူၺ်းၵႃႈ ဢၼတ်ႉတၼၼ်ႉ ပေႃးၸႅၵ်ႇၽေတႄႉတႄႉ မၼ်းမီးယူႇသၢမ်။ ၵွပ်ႈပိူဝ်ႈသင်ၼႆ ပုတ်ႉထၶမ်းၽြႃးပဵၼ်ၸဝ်ႈႁဝ်းၼႆႉၵေႃႈ ပဵၼ်ဢၼတ်ႉတဝႃႇတ။ ၵွပ်ႈပိူဝ်ႈၵႅၼ်ႇၸဝ်ႈထူပ်းၺႃးဢၼတ်ႉတယဝ်ႉ ၸင်ႇလႆႈပဵၼ်ၽြႃး။ ၵွပ်ႈၼၼ် ၶေႃႈသင်ႇၵႂၢမ်းသွၼ်ၽြႃးပဵၼ်ၸဝ်ႈႁဝ်းၼၼ်ႉၼႆၵေႃႈ ပဵၼ်ဢၼတ်ႉတ။ ဢရိယသင်ႇၶႃႇၶဝ်ၸဝ်ႈ မႁႃႇသႃႇဝၵ ဢၵ်ႉၵရသႃႇဝၵ ပၵတိသႃႇဝၵၶဝ်ၸဝ်ႈၼႆႉ ဢရိယၵူႈၸဝ်ႈၸဝ်ႈၼၼ်ႉၼႆၵေႃႈ ၵွပ်ႈပိူဝ်ႈႁူႉဢၼ်သၽေႃးဢၼတ်ႉတ ၸင်ႇလႆႈၶိုၼ်ႈပဵၼ်ဢရိယ ၶိုၼ်ႈပဵၼ် သေႃးတႃႇပတ်ႉတိမၵ်ႉ သေႃးတႃႇပတ်ႉတိၽူဝ်ႇ၊ သတၵႃႇမိမၵ်ႉ သတၵႃႇမိၽူဝ်ႇ၊ ဢၼႃႇၵႃႇမိမၵ်ႉ ဢၼႃႇၵႃႇမိၽူဝ်ႇ၊ ဢရထမၵ်ႉ ဢရထၽူဝ်ႇ။ ၵွပ်ႈၼၼ်ၼႆလႄႈ ယတၼႃႇဢၼ်ဝႃႈၼၼ်ႉ ဝႃႈၼႂ်းမိူင်းၵူၼ်းလႄႈသင် ၼႂ်းမိူင်းၼၵႃးလႄႈသင် မိူင်းၽီမိူင်းသၢင်ၼၼ်ႉလႄႈသင် မိူင်း ၼႂ်းသတ်ႉတဝႃႇတင်းမူတ်းတင်းသဵင်ႈၼၼ်ႉၼႆၵေႃႈ ယတၼႃႇၼၼ်ႉၼၼ်ႉ မၼ်းၸၢင်ႈႁဵတ်းႁႂ်ႈႁဝ်း မၢၵ်ႈမီးလီပဵၼ် ႁဵတ်းႁႂ်ႈႁဝ်းၶိုၼ်ႈယႂ်ႇ ၼႂ်းလေႃးၵၵူၺ်းၼႆ။ ၵူၺ်းၵႃႈ ယတၼႃႇ ၽြႃး တြႃး သင်ႇၶႃႇ ယတၼႃႇၼႆႉ မၼ်းတေဢွၼ်ႁဝ်း ပူၼ်ႉလွင်ႈတၢင်းတုၵ်ႉၶ ယႃႇၽိုတ်ႇၶၢၼ်ၸႂ် မၼ်းယူႇၼႂ်းတူဝ်ၼႂ်းၸႂ်ႁဝ်းဝႆႉ။ ဢမ်ႇမီးၽႂ်ၸၢင်ႈမႃးလၵ်ႉမႃးယႃႉမႃးၸူၼ်ဢဝ်။ ယတၼႃႇတၢင်းၼွၵ်ႈၼႆႉ ပိူၼ်ႈယင်းၸၢင်ႈမႃးယႃႉမႃးႁိမ် ယင်းၸၢင်ႈမေႃႁၢႆ။ ၵူၺ်းၵႃႈ ယတၼႃႇတၢင်းၼႂ်းၼႆႉ မၼ်းဢမ်ႇၸၢင်ႈႁၢႆၵႂႃႇတၢင်းလႂ်။ တီႈဢၼ်ပိူင်ၵိူဝ်းလီႁဝ်းတႄႉတႄႉၵေႃႈ လိူဝ်သေဢၼ်ၼႆႉၼႆႉ လိူဝ်သေဢုတ်ႉၸႃႇယတၼႃႇ ၼႂ်းသႃႇသၼႃႇပုတ်ႉထၶမ်းၽြႃးပဵၼ်ၸဝ်ႈႁဝ်းၼႆႉ ဢမ်ႇမီးဢၼ်လႂ်မျၢတ်ႈလိူဝ်သေဢၼ် ၽြႃးယတၼႃႇ တြႃးယတၼႃႇ သင်ႇၶႃႇယတၼႃႇ။ ၵွပ်ႈၼၼ် မၼ်းမျၢတ်ႈၸိူင်ႉၼၼ်ၼႆလႄႈ ပေႃးမႃးႁူမ်ႁူမ်မူတ်းမူတ်းသဵင်ႈသဵင်ႈၼၼ်ႉၼႆၵေႃႈ ဢၼ်ႁဝ်းမႃးႁႃၽွင်းယၢမ်းမိူဝ်ႈလဵဝ်ၼႆႉ ႁႃႁႂ်ႈႁၼ်ဢၼတ်ႉတ ယၵ်ႉတူၺ်းတီႈလႂ်ၼႆၵေႃႈ တီႈတူဝ်လႄႈသင် တီႈၸႂ်လႄႈသင် တၢင်းၼွၵ်ႈလႄႈသင် တၢင်းၼႂ်းလႄႈသင်ၼၼ်ႉ ပေႃးမႃးဝူၼ်ႉထတ်းသၢင်တူၺ်းၼႆ ထိုင်တီႈၵမ်းလိုၼ်းသုတ်းမႃးၼႆႉ ဢမ်ႇမီးသင်တႄႉ။ ၸင်ႇဝႃႈ ထမ်းတင်းမူတ်းတင်းသဵင်ႈၼၼ်ႉၼႆၵေႃႈ ပဵၼ်ဢၼတ်ႉတ၊ ထမ်း 84,000 ၼၼ်ႉၼႆၵေႃႈ ပဵၼ်ဢၼတ်ႉတၵူႈဢၼ်ဢၼ်။ ၵွပ်ႈၼၼ်လႄႈ ႁႂ်ႈႁဝ်းပေႃးလႆႈ ၶုတ်းဢဝ်ၵႅဝ်ႈဢဝ်သႅင်ပွၵ်ႈၵႂႃႇ ႁႂ်ႈပေႃးလႆႈသႅင်ၸႅတ်ႈ၊ ယႃႇပေဢဝ်မၢၵ်ႇႁိၼ်ပွၵ်ႈၼၼ်ႉၼႃႇၼေႃႈ။ ပေႃးလႆႈၵေႃႈ ၶုတ်းၵေႃႈ ႁႂ်ႈပေႃးလႆႈသႅင်၊ ႁဝ်းမႃးယူႇၼႂ်းလွႆသႅင်ဢဝ်လူး ၼႆႉ မိူၼ်ၼင်ႇမီးလွႆယတၼႃႇ တီႈႁႂ်ႈႁဝ်းမႃးၶုတ်းႁႃ ႁႂ်ႈလႆႈ ႁႂ်ႈထူပ်း။ လိူဝ်သေၼၼ်ႉၼႆ ယႃႈယႃၼႆၵေႃႈ ပဵၼ်ယႃႈယႃဢမ်ႇတၢႆဢႃႈ၊ ပဵၼ်ယႃႈယႃဢမတ။ ပေႃးပွင်ႇၸႅင်ႈလႅင်းၸႂ်ဢၼတ်ႉတ ႁဝ်းမေႃပွႆႇၽႃႇဝၢင်းလွင်ႈတၢင်း ႁဝ်းမီးလွင်ႈတၢင်းၸႂ်တိတ်းၸႂ်ၸပ်းၸႂ်ပႅင်း မီးလွင်ႈတၢင်းမႆႈတၢင်းႁွၼ်ႉ မီးလွင်ႈတၢင်းၶွင်ႈၶမ်ၸႂ်ၼၼ်ႉၼႆၵေႃႈ ၼင်ႇႁိုဝ်လႄႈ ႁဝ်းတေဢမ်ႇမီးလွင်ႈတၢင်းၶမ်ၸႂ် ၼၼ်ႉၼႆၵေႃႈ ႁဝ်းမႃးၶုတ်း ႁႂ်ႈပေႃးလႆႈၵႂႃႇ ယႃႈယႃဢမ်ႇတၢႆၼႆႉ။ ၵူၺ်းၵႃႈ တႃႇတေၽႃႇသတ်းတတ်းပႅတ်ႈ ႁူဝ်ႁၢၵ်ႈငဝ်ႈၵိလေႇသႃႇလူင်ၼႆႉ ၶိူင်ႈလၢၵ်ႈၼၢၵ်ႈဢၼ်ယူႇၼႂ်းမိူင်းၵူၼ်း ၵေႃႈဢမ်ႇၽႃႇလႆႈ၊ ဢမ်ႇၸၢင်ႈတတ်းလႆႈ၊ ဢမ်ႇၸၢင်ႈၶႃႈၸၢင်ႈႁႅမ်လႆႈ။ ၶိူင်ႈလၢၵ်ႈၼၢၵ်ႈဢၼ်မီးယူႇၼႂ်းမိူင်းၽီၵေႃႈယဝ်ႉ မိူင်းသၢင်ၵေႃႈယဝ်ႉ မၼ်းၵတ်ႉၶႅၼ်ႇၵႃႈႁိုဝ်ၼႆၵေႃႈ တႃႇတေမႃးၽႃႇသတ်းတတ်းပႅတ်ႈၵိလေႇသႃႇလႆႈၼႆႉ ဢမ်ႇမီး။ လိူဝ်သေ ဢႃႇဝုထ ၶိူင်ႈလၢၵ်ႈၼၢၵ်ႈၶွင်ပုတ်ႉထၽြႃးပဵၼ်ၸဝ်ႈႁဝ်းႁေႃးဝႆႉၼၼ်ႉၼႃႇ ၼႂ်းဢၼတ်ႉတဝႃႇတၼၼ်ႉၼႃႇ တႃႇတေၽႃႇသတ်းတတ်းပႅတ်ႈ ႁူဝ်ႁၢၵ်ႈငဝ်ႈၵိလေႇသႃႇ ႁႂ်ႈပေႃးၶၢတ်ႇတူၵ်းလႆႈၼၼ်ႉ ၵေႃႈလိူဝ်သေထမ်ႇမ ၶေႃႈသင်ႇၵႂၢမ်းသွၼ် ပုတ်ႉထၶမ်းၽြႃးပဵၼ်ၸဝ်ႈၼၼ်ႉ ႁွင်ႉဝႃႈ ဢၼတ်ႉတဝႃႇတၼၼ်ႉၵူၺ်း တႃႇတေၽႃႇသတ်းတတ်းပႅတ်ႈ ၸိူဝ်ႉၽၼ်းၵိလေႇသႃႇလူင်ၼႆႉ။ ၵွပ်ႈပိူဝ်ႈၼၼ်လႄႈ ၵွပ်ႈပိူဝ်ႈမၼ်းမီးဝႆႉယူႇ တိတ်းၸပ်းၵပ်းၼႂ်းတူဝ်ၼႂ်းၸႂ်ႁဝ်းလႄႈ ၼင်ႇႁိုဝ်လႄႈ ႁဝ်းပေႃးတေထွတ်ႇထွၼ်ဢွၵ်ႇ လွင်ႈတၢင်းတီႈမၼ်းထူင်ႇမၼ်းၶမ်ဝႆႉ ပီယၢဝ်းၶၢဝ်းႁိုင် ၼႂ်းမိုၼ်ႇလေႃးၵထၢတ်ႈ ၼႂ်းသႅၼ်လေႃးၵထၢတ်ႈၼၼ်ႉၼႆၵေႃႈ ႁဝ်းဝႃႈၵေႃႈ ဢွၼ်ၵၼ်မႃးယၢင်ႈတၢင်းၶဝ်ႈၸူးၼိပ်ႉပၢၼ်ႇ ပိုတ်ႇၽတူၼိပ်ႉပၢၼ်ႇ ပိၵ်ႉၽတူဢပႄႇသီႇၽုမ်ႇမိ။ ၵွပ်ႈၼၼ် ဢၼ်ႁဝ်းႁဵတ်းယူႇ မိူဝ်ႈလဵဝ် ၽွင်းယၢမ်းလဵဝ်ၼႆႉ မၼ်းမီးၵႃႈမီးၶၼ် ဝၼ်းလႂ်ဝၼ်းၼၼ်ႉ ၶိင်ႇလႂ်ၶိင်ႇၼၼ်ႉ ၶၢဝ်းလႂ်ၶၢဝ်းၼၼ်ႉ ယၢမ်းလႂ်ယၢမ်းၼၼ်ႉ လႆႈဝႃႈမၼ်းမီးၵႃႈမီးၶၼ်။ လွင်ႈတၢင်းဢၼ်သုၵ်ႉသၵ်ႉ ၼႂ်းလူၵ်ႈလေႃးၵလူင်ၼႆႉ ႁဝ်းငမ်းယဵၼ်ဝႆႉ။ ငမ်းယဵၼ်ဝႃႈၼၼ်ႉ ပေႃးႁဝ်းဢမ်ႇဢဝ်လွင်ႈတႂ်ႈလွင်ႈၼိူဝ် ဢမ်ႇဢဝ်လွင်ႈပိူၼ်ႈလွင်ႈႁဝ်း ဢမ်ႇဝူၼ်ႉလွင်ႈၶဝ်လွင်ႈၵဝ်ၼႆၼႆၸိုင် မၼ်းၸင်ႇတေငမ်းယဵၼ်လႆႈ။ ပေႃးယင်းတိုၵ်ႉဝူၼ်ႉလွင်ႈပိူၼ်ႈလွင်ႈၶဝ်လွင်ႈႁဝ်းလွင်ႈၵဝ်ၼႆၸိုင် ဢမ်ႇၸၢင်ႈငမ်းယဵၼ်လႆႈ ဢမ်ႇၸၢင်ႈၵတ်းယဵၼ်လႆႈ။ ၵွပ်ႈပိူဝ်ႈၼၼ် မၼ်းၵိူတ်ႇၶိုၼ်ႈမႃးတီႈတူဝ်ၽႂ်ၸႂ်မၼ်း။ ၵွပ်ႈပိူဝ်ႈမၼ်းၽင် မၼ်းမူမ်ႇ မၼ်းမွင်ဝႆႉႁိုင်ၼႃႇယဝ်ႉၼႆလႄႈ ပေႃးႁဝ်းဢမ်ႇၶတ်းၸႂ် တႃႇတေၵွၵ်းဢွၵ်ႇ ထေးဢွၵ်ႇ တႃႇတေၽႃႇသတ်းတတ်းပႅတ်ႈဢွၵ်ႇလႆႈၼၼ်ႉၼႆၵေႃႈ ပေႃးႁဝ်းဢမ်ႇႁူႉတီႈပွင်ႇမၼ်းၼႆၵေႃႈ ႁဝ်းတေဢဝ်လၢႆးလႂ် ႁဝ်းတေဢဝ်လွၵ်းလႂ်လၢႆးလႂ်။ ႁဝ်းတေဢဝ်ဝိထီးလႂ်လႄႈ တႃႇတေၵွၵ်းဢွၵ်ႇလႆႈၼၼ်ႉၼႆၵေႃႈ ပေႃးဢမ်ႇႁူႉလွင်ႈမၼ်းၼႆၵေႃႈ ပဵၼ်ဢၼ်ယၢပ်ႇတႄႉတႄႉၼင်ႇၵဝ်ႇ။ ပေႃးတေဝႃႈ ဢဝ်လွင်ႈတၢင်းၼိပ်ႉပၢၼ်ႇဝႃႈတႄႉ မၼ်းငၢႆႈယူႇ၊ ႁဵတ်းငၢႆႈ လႆႈငၢႆႈ ပဵၼ်ငၢႆႈ လႆႈယဝ်ႉ ဢမ်ႇလၢႆႈၶၢႆႉ။ ၵူၺ်းၵႃႈ တႃႇမၼ်းတေပွင်ႇၸႂ်ၼႆႉ မၼ်းပဵၼ်ဢၼ်ယၢပ်ႇတႄႉတႄႉဝႃႈ။ ၵွပ်ႈသင်လႄႈဝႃႈ မၼ်းယၢပ်ႇဢၼ်ၼႆႉၸိုင် ဢၼ်လူဝ်ႇမီးၵေႃႉသင်ႇၵေႃႉသွၼ် လူဝ်ႇမီးသြႃႇသမႃးၼႆႉ လိူဝ်သေပုတ်ႉထၶမ်းၽြႃးပဵၼ်ၸဝ်ႈ လိူဝ်သေပၸ်ႉၸေၵပုတ်ႉထၶဝ်ၸဝ်ႈ ၼွၵ်ႈလိူဝ်သေၼၼ်ႉၼႆႉ ဢမ်ႇဝႃႈပဵၼ်ဢၵ်ႉၵရသႃႇဝၵ မႁႃႇသႃႇဝၵၵေႃႈ ပၵတိသႃႇဝၵၼၼ်ႉၼႆႉၵေႃႈ တေလႆႈမီးၽူႈဢၼ်ပၢၵ်ႈၼႄသဵၼ်ႈတၢင်းသၢႆတၢင်း တေလႆႈႁဵတ်းၸိူင်ႉႁိုဝ် ၵႂႃႇၸိူင်ႉႁိုဝ် သဵၼ်ႈတၢင်းသၢႆတၢင်းၼႆႉ တေလႆႈမေႃဝႆႉဝၢင်းတူဝ်ဝၢင်းၸႂ်ၸိူင်ႉႁိုဝ်ၼႆၵေႃႈ ၵွပ်ႈပိူဝ်ႈၼၼ်လႄႈ ႁဝ်းၸင်ႇလႆႈမႃးဢွၼ်ၵၼ်ၽိုၵ်း ၵၼ်ၵျၢင်ႉၵၼ်တိုဝ်း။ ဢၼ်ႁဝ်းဢမ်ႇပွင်ႇၵေႃႈ မၼ်းတေပွင်ႇမႃးၼၼ်ႉၼႃႇ။ ဢၼ်ႁဝ်းပွင်ႇဝႆႉဢိတ်းၼႆၵေႃႈ မၼ်းတေပွင်ႇမႃးၼမ်ၼမ်ဢႃႈ။ ဢၼ်ႁဝ်းပွင်ႇဝႆႉၼမ်ၼမ်ၼႆၵေႃႈ မၼ်းတေပွင်ႇမႃးတႄႉတႄႉ တေႃႇထိုင်ႁဝ်းပေႃးၸုၼ်ႉၽႃႈဝၢင်းလႆႈ တီႈဢၼ်မၼ်းတိတ်းၸပ်းၵပ်းႁဝ်းမႃး ပီယၢဝ်းၶၢဝ်းႁိုင်ၼၼ်ႉ။ ၵွပ်ႈၼၼ်လႄႈ ပိူင်လူင်မၼ်းဢွၼ်တၢင်းသုတ်းၼၼ်ႉၼႆၵေႃႈ ၸဵပ်းဢမ်ႇပႆႇမႃး တုၵ်ႉၶဢမ်ႇပႆႇမီးတိူဝ်ႉ ဢမ်ႇပႆႇပွင်ႇၸႅင်ႈလႅင်းၸႂ်ဢၼတ်ႉတတိူဝ်ႉၼၼ်ႉၼႆၵေႃႈ ၵေႃႈႁႂ်ႈႁဝ်းတူၺ်းတီႈလူမ်းထူၺ်ႈၸႂ်ၶဝ်ႈဢွၵ်ႇဢွၼ်တၢင်း။ ၵူၺ်းၵႃႈ ပေႃးမၼ်းၸဵပ်းယဝ်ႉၵေႃႈ လူဝ်ႇဝူၼ်ႉၸဵပ်းတိၵ်းတိၵ်းၵူၺ်းၼင်ႇၵဝ်ႇ။ ပေႃးမၼ်းၼင်ႈလႆႈၸဵပ်းၵမ်းလဵဝ်ၵေႃႈ ၶႅမ်ႉဢဝ် မၼ်းၵေႃႈဢမ်ႇပေႃးလူဝ်ႇလႆႈဝူၼ်ႉ ဢမ်ႇလူဝ်ႇလႆႈၸဵၼ်းၸႃး ဢီႈသင်ၼမ်။ လိူဝ်သေၵေႃႈ လူဝ်ႇပေႉတူဝ်ပေႉၸႂ် လူဝ်ႇၶတ်းတူဝ်ၶတ်းၸႂ်။ မၼ်းၸဵပ်းမႃးတီႈလႂ်ၵေႃႈ ႁႂ်ႈႁဝ်းၸုၼ်ႉၽႃႈဝၢင်း ၼႆႉ ၸဵပ်းမႃးတီႈတူဝ်ၵေႃႈ ၸုၼ်ႉတူဝ်၊ ၸဵပ်းမႃးတီႈၸႂ်ၵေႃႈ ၸုၼ်ႉၸႂ်၊ ၸဵပ်းၵႂႃႇတင်းသဵင်ႈၵေႃႈ ႁႂ်ႈၸုၼ်ႉၸဵပ်း။ ပေႃးဝႃႈတႄႉ ပိူင်လူင်မၼ်းတႄႉ ႁႂ်ႈႁဝ်းမေႃပွႆႇ မေႃၽႃႈ မေႃဝၢင်း မေႃၸုၼ်ႉ။ ၸဵပ်းယူႇလဵၼ်ႈလဵဝ် ၼႂ်းတူဝ်ႁဝ်းၼႆႉၵေႃႈ ဢေႃႈ တူဝ်ၼႆႉ ဢမ်ႇၸႂ်ႈၵဝ်လူးၼႆႉ ဢၼတ်ႉတ။ ဝူၼ်ႉၸိူင်ႉၼႆၵႂႃႇတိၵ်းတိၵ်း ဢမ်ႇၸၢင်ႈႁဵတ်းၸိူင်ႉႁိုဝ်ၼႆ ပေႃးဝူၼ်ႉဢၼ်ၼိုင်ႈဢၼ်လဵဝ်လႄႈ မၼ်းဢိမ်ႇ မၼ်းပေႉဝူၼ်ႉၼႆၵေႃႈ ႁဝ်းဝူၼ်ႉပဵၼ်ထၢတ်ႈလိၼ်ၼမ်ႉလူမ်းၾႆးၵေႃႈလႆႈ။ ဢၼ်မၼ်းၸဵပ်းၵႅၼ်ႇတူင်ႉတွတ်ႇၼႄးသၢၼ်ၼႆႉ ဢေႃႈ ၼႆႉပဵၼ်ထၢတ်ႈလူမ်းၵူၺ်းလူး၊ တေဝႃႈတူဝ်ၵဝ်ၵေႃႈဢမ်ႇၸႂ်ႈ၊ တေဝႃႈၸႂ်ၵဝ်ၵေႃႈဢမ်ႇၸႂ်ႈလူးၼႆႉ ပဵၼ်သၽႃႇဝၶွင်ထၢတ်ႈလူမ်းလူး ဢမ်ႇဢုပ်ႉပိူင်ႇလႆႈ ပဵၼ်ဢၼတ်ႉတ။ ဢၼ်မၼ်းမႆႈမၼ်းၵတ်းယူႇၼၼ်ႉ ဢေႃႈ ၼႆႉၵေႃႈပဵၼ်သၽႃႇဝထၢတ်ႈၾႆးၵူၺ်းလူး ဢမ်ႇဢုပ်ႉပိူင်ႇလႆႈ။ ဢၼ်မၼ်းၼၵ်းမၼ်းၶႅင် မၼ်းဢူၼ်ႈမၼ်းဢွၼ်ႇယူႇၼၼ်ႉၼႆႉၵေႃႈ ၼႆႉၵေႃႈပဵၼ်သၽႃႇဝၶွင်ထၢတ်ႈလိၼ်ၵူၺ်းလူး ဢမ်ႇဢုပ်ႉပိူင်ႇလႆႈ။ ဢၼ်မၼ်းၸပ်းယၢႆႈၸိုမ်းယႂ်ႇပဵၼ်လူႉၼၼ်ႉၼႆႉၵေႃႈ ပဵၼ်သၽႃႇဝၶွင်ထၢတ်ႈၼမ်ႉၵူၺ်းလူး ဢမ်ႇဢုပ်ႉပိူင်ႇလႆႈ။ ပေႃးဝူၼ်ႉၸိူင်ႉၼႆ ပေႃးဝူၼ်ႉၸိူင်ႉၼႆၼႆၵေႃႈ ပေႃးႁဝ်းပဵၼ်လွင်ႈတၢင်းဝူၼ်ႉၽွင်ႈၼႆၵေႃႈ ၵၢၼ်ၵႂႃႇႁဝ်းမၼ်းတေငၢႆႈ မၼ်းတေလူမ်။ ပေႃးႁဝ်းဝူၼ်ႉယူႇဢၼ်ၼိုင်ႈဢၼ်လဵဝ် သမ်ႉၶႂ်ႈၶၢၼ်ႉၼင်ႇၵဝ်ႇ၊ မၢင်ပွၵ်ႈယိင်ႈဝူၼ်ႉဝႃႈ သမ်ႉၸဵပ်းၶိုၼ်ႈ ၸဵပ်းၶိုၼ်ႈ သမ်ႉၶႂ်ႈၶၢမ်ႇလႆႈၼင်ႇၵဝ်ႇ။ ၵေႃႈဢဝ်လွၵ်းလၢႆလၢႆးလႆႈၵေႃႈယဝ်ႉ ၼင်ႇႁိုဝ်လႄႈ ႁဝ်းပေႃးတေသိုပ်ႇၶၢဝ်းတၢင်း ႁႂ်ႈမၼ်းပေႃးထိုင်တီႈထိုင်တၢင်းၼၼ်ႉ ၼင်ႇႁဝ်းတေဢမ်ႇၵိုတ်းဢမ်ႇလိုမ်း သဝ်းၽၢႆႇသၢႆႉၽၢႆႇၶႂႃ ဢမ်ႇၸူမ်လူင်းတၢင်းတႂ်ႈ ဢမ်ႇၶိုၼ်ႈဝႆႉတၢင်းၼိူဝ်ၼၼ်ႉ ၼင်ႇႁိုဝ်ပွတ်းတုမ်မႆႉတုမ်ၼႆႉၼႆႉ မၼ်းတေႁွတ်ႈထိုင်ၼမ်ႉပၢင်ႇလၢႆႇ ႁွတ်ႈထိုင်ၼမ်ႉမႁႃႇသမုတ်ႉတရႃႇ ၼႆႉၵေႃႈ လူဝ်ႇႁႃလွၵ်းလၢႆးၵူႈၸိူဝ်ႉၵူႈလွင်ႈ ၼင်ႇႁိုဝ်ပေႃးတေႁွတ်ႈၵႂႃႇ ဢမ်ႇၶွင်ႉဢမ်ႇၶမ် ဢမ်ႇတိတ်းဢမ်ႇၸပ်းဝႆႉၼၼ်ႉၼႆၵေႃႈ ၵေႃႈပဵၼ်လွၵ်းလၢႆးတီႈဢၼ်ႁဝ်းဝႃႈ ထုၵ်ႇလီၶဝ်ႈၸႂ်တႄႉတႄႉ ထုၵ်ႇလီၽိုၵ်းႁဵၼ်းႁူႉဢဝ်တႄႉတႄႉ။ ပေႃးႁဝ်းလႆႈထွမ်ႇမႃးၼႆၵေႃႈ လူဝ်ႇၶဝ်ႈၸႂ်၊ ပေႃးၶဝ်ႈၸႂ်ၵေႃႈ လူဝ်ႇဝူၼ်ႉၸွမ်း၊ ပေႃးဝူၼ်ႉၵေႃႈ လူဝ်ႇၵျၢင်ႉတိုဝ်းၵမ်ၸွမ်း၊ မၼ်းၸင်ႇတေသၢင်ႇထုၵ်ႇ။ ၵွပ်ႈၼၼ် ဢမ်ႇၸၢင်ႈဝူၼ်ႉသင် ဢမ်ႇၸၢင်ႈတူၺ်းသင်ၵေႃႈ တူၺ်းတီႈလူမ်းထူၺ်ႈၸႂ်ၶဝ်ႈဢွၵ်ႇ၊ ဢမ်ႇၸႂ်ႈဝႃႈ ႁႂ်ႈတူၺ်းတေႃႇထိုင်သုတ်း ဢမ်ႇၸႂ်ႈ။ မိူဝ်ႈမၼ်းပႆႇၼိမ်ၼႆႉ ႁဝ်းတိုတ်ႉမႃးတီႈၼႆႈၵမ်းၼိုင်ႈဢႃႈ ၸႂ်ၼႆႉ။ ပေႃးဢမ်ႇၸႂ်ႈ ၸႂ်ၵႂႃႇၵႃႈဝႃႈၵႃႈပဵၼ်၊ ပေႃးဢမ်ႇၸႂ်ႈၵေႃႈ ၸႂ်တိုၵ်ႉၼွၼ်းယူႇၼၼ်ႉၼႃႇ။ မၼ်းယင်းတိုၵ်ႉလပ်းယူႇၼၼ်ႉၼႃႇ။ ၵွပ်ႈပိူဝ်ႈၼၼ်ၼႆႉ ႁႂ်ႈမၼ်းတေ ပေႃးတေတိုၼ်ႇၼၼ်ႉ ႁဝ်းၵေႃႈ လူဝ်ႇႁွင်ႉမၼ်းတိုၼ်ႇၼၼ်ႉ။ ၵွပ်ႈၼၼ်ၼႆလႄႈ ႁဝ်းမႃးဝူၼ်ႉထတ်းသၢင်တူၺ်း လီလီငၢမ်းငၢမ်း တီႈလူမ်းထူၺ်ႈၸႂ်မၼ်းၶဝ်ႈဢွၵ်ႇ ၵူႈၶိင်ႇၵူႈၶၢဝ်းယၢမ်း တင်ႈတႄႇၼႂ်းႁူဝ်ၵႂၢမ်းမႃး တေႃႇထိုင်ၽွင်းယၢမ်းမိူဝ်ႈလဵဝ်ၼႆႉ ၵတ်ႉၵႃႈလႄႈ မၼ်းယင်းတိုၵ်ႉမီးယူႇလူး လူမ်းထူၺ်ႈၸႂ်ၼႆႉ။ သင်ဝႃႈမၼ်းၵိုတ်းပႅတ်ႈယဝ်ႉၵေႃႈ ၵႂႃႇဢဝ်တၢင်းၼႃႈ ၵႂႃႇပဵၼ်သင်ၵေႃႈဢမ်ႇႁူႉ။ ၵူၺ်းၵႃႈ ၵမ်ႈၼမ်တႄႉၵေႃႈ ဝၢၼ်ႈၵိူတ်ႇမိူင်းၼွၼ်းႁဝ်းၼႆႉ ပဵၼ်ဢပႄႇသီႇၽုမ်ႇမိ သတ်းတိရိတ်ႉသၢၼ်ႇ ပဵတ်ႉတ သုရၵၢႆႇ ၼႃးလၢႆး ၼၼ်ႉၼႃႇ ဝၢၼ်ႈၵိူတ်ႇမိူင်းၼွၼ်းႁဝ်း။ ပေႃးမၼ်းၸဵပ်းၵူၼ်ႈၶိုၼ်ႈမွႆႈၵႅၼ်ႇမႃးၼၼ်ႉ ၸႂ်လေႃးၽႁဝ်းပဵၼ်ႁိုဝ်ၵေႃႈ ၽုတ်းပေႃႇမႃး၊ ၸႂ်တေႃးသႁဝ်းပဵၼ်ႁိုဝ်ၵေႃႈ ၽုတ်းပေႃႇမႃး၊ ၸႂ်မႃႇၼႁဝ်းပဵၼ်ႁိုဝ်ၵေႃႈ ၽုတ်းပေႃႇမႃး၊ ၸႂ်မေႃးႁႁဝ်းပဵၼ်ႁိုဝ်ၼႆၵေႃႈ ၽုတ်းပေႃႇမႃး။ မၼ်းႁၼ်လႆႈလီလီငၢမ်းငၢမ်း၊ မၼ်းၶႂ်ႈလေႃးၽၵိူၼ်ႇ ၶႂ်ႈလႆႈၶႂ်ႈပဵၼ် ၶႂ်ႈမီးၸိူင်ႉႁိုဝ်ၼႆၵေႃႈ ဢေႃႈ ၵဝ်ဢမ်ႇဢဝ်ယဝ်ႉ ၵဝ်ဢမ်ႇမီးယဝ်ႉ ၵဝ်ဢမ်ႇၶႂ်ႈလႆႈယဝ်ႉ ၵဝ်ဢမ်ႇၶႂ်ႈပဵၼ်သင် ယႃႇၼႄၸိူဝ်ႉဢီႈလွင်ႈယဝ်ႉဝႃႈ။ ပွင်ႇဝႃႈ ဢၼ်ႁဝ်းၽိုၵ်းၸုၼ်ႉ တႃႇတေပွႆႇၽႃႈဝၢင်းၼၼ်ႉ ႁဝ်းယႃႇပေၶႂ်ႈလႆႈထႅင်ႈဢႃႈ၊ ႁဝ်းၵေႃႈလႆႈမႃးၼမ်ၼႃႇ။ ၵွပ်ႈပိူဝ်ႈၼၼ်လႄႈ ယႃႇပေသိုပ်ႇၶႂ်ႈလႆႈထႅင်ႈဢႃႈ။ ၼႂ်းၶၢဝ်းယၢမ်း ဢမ်ႇၸႂ်ႈဝႃႈ တေႃႇၸူဝ်ႈသုတ်းပၢၼ် ဢမ်ႇၸႂ်ႈၼင်ႇၵဝ်ႇ၊ ႁဝ်းလူဝ်ႇၽိုၵ်းမိူဝ်ႈလႂ်မိူဝ်ႈၼၼ်ႉ။ မိူၼ်ၼင်ႇႁဝ်းႁဵတ်းၵၢၼ်ဢၼ်လႂ်ၼႆၵေႃႈ ႁႂ်ႈႁဝ်းပွင်ႇၸႅင်ႈလႅင်းၸႂ်ၵၢၼ်ဢၼ်ၼၼ်ႉ မၼ်းၸင်ႇတေဢွင်ႇ မၼ်းၸင်ႇတေၶိုၼ်ႈယႂ်ႇလႆႈဢႃႈ။ ႁဝ်းႁဵတ်းၵၢၼ်ပိူင်ၼိုင်ႈ ႁဝ်းသမ်ႉၵႂႃႇဝူၼ်ႉပိူင်ၼိုင်ႈ ၼႆၵေႃႈ ပွင်ႇဝႃႈ မၼ်းသမ်ႇရဵတ်ႉႁေပွၵ်ႈဢႃႈ၊ မၼ်းဢွင်ႇႁေပွၵ်ႈဢႃႈ၊ မၼ်းၶိုၼ်ႈယႂ်ႇႁေပွၵ်ႈဢႃႈ။ ၸင်ႇဝႃႈ ႁႂ်ႈႁဝ်းပႃးဢူၵ်းပႃးၸႂ် ၵၢၼ်တီႈဢၼ်ႁဝ်းႁဵတ်းယူႇၼၼ်ႉ။ ပေႃးႁဝ်းဢမ်ႇပႃးဢူၵ်းပႃးၸႂ်ၼႆၸိုင် တႃႇမၼ်းတေဢွင်ႇ မၼ်းဢမ်ႇမီး၊ တႃႇမၼ်းတေသမ်ႇရဵတ်ႉ ဢမ်ႇမီး၊ တႃႇမၼ်းတေထိုင်ပဝ်ႉမၢႆၼႆႉ မၼ်းဢမ်ႇမီး။ ၵူၼ်းႁဝ်းၵိူတ်ႇမႃး ၼိုင်ႈၽဝၸၢတ်ႈပၢၼ်ၼႆႉ ႁဝ်းလူဝ်ႇမီးပဝ်ႉမၢႆ၊ ႁဝ်းလူဝ်ႇမီးၶေႃႈယိူင်းဢၢၼ်း။ မိူၼ်ႁဝ်းမႃးႁဵတ်းၵၢၼ်တြႃးၼၼ်ႉၵေႃႈ ဢၼ်သုင်သုတ်းၼႆႉ ပဵၼ်ၼိပ်ႉပၢၼ်ႇၼၼ်ႉၼႃႇၼေႃႈ။ ၵွပ်ႈပိူဝ်ႈမၼ်းပဵၼ်ယွတ်ႈၶွင်ယွတ်ႈ၊ မၼ်းပဵၼ်ၸိၵ်းပဵၼ်ၸွမ်ဢဝ်ၼႃႇ။ ယင်းၵေႃႈ ႁဝ်းလူဝ်ႇ ယႃႇပေထၢင်ႇလဵၵ်ႉၸဝ်ႈၵဝ်ႇ။ ႁဝ်းလူဝ်ႇ ပိူၼ်ႈၵေႃႈမီးၼမ်ႉၵတ်ႉ ႁဝ်းၵေႃႈမီးၼမ်ႉၵတ်ႉဢႃႈ။ ဢၼ်ၶိူဝ်းပိူၼ်ႈၶိူဝ်းႁဝ်းဢႃႈ ၽူႈယိင်းၽူႈၸၢႆး လဵၵ်ႉသုင်ၼွႆႇ မၼ်းပဵၼ်ၵမ်ႇပီႇငႅပ်ႈၵူၺ်း၊ တီႈတႄႉတႄႉ မီးတူဝ်မီးၸႂ်မိူၼ်ၵၼ်ၵူႈၵေႃႉ၊ မီးသုၼ်ႇလႆႈသုၼ်ႇပဵၼ်မိူၼ်ၵၼ်ၵူႈၵေႃႉ။ ၵေႃႉလႂ်ႁတ်း ၵေႃႉလႂ်ၶတ်းၸႂ်ၵေႃႈ ၵေႃႉၼၼ်ႉၵေႃႈ တေထူပ်းတေၺႃးဝႆႉၼင်ႇၵဝ်ႇ။ မိူၼ်ႁဝ်းၶတ်းၸႂ်ယၢင်ႈတၢင်းၼၼ်ႉၼႃႇ၊ ၶတ်းၸႂ်သိုပ်ႇၶၢဝ်းတၢင်းၼၼ်ႉၼႃႇ၊ ပေႃးႁဝ်းၵိုတ်းတႄႉ ႁူႉဝႃႈမၼ်းထိုင်၊ ပေႃးႁဝ်းၵႂႃႇၼႆႉ ဝၼ်းၼိုင်ႈၵေႃႈဝၼ်းၼိုင်ႈဢႃႈ။ ၼမ်ႉၼႆႉ မၼ်းတူၵ်းယူႇ ဝၼ်းၼိုင်ႈမိၵ်ႉၼိုင်ႈ မိၵ်ႉၼိုင်ႈ မိၵ်ႉၼႆႉ ပေႃးၼမ်ၼမ်ႁိုင်ႁိုင်မႃး မၼ်းတေၵိုၼ်းမႃး။ ၼမ်ႉၼႆႉ ၸၢင်ႈမေႃလူၼ်ႉၼင်ႇၵဝ်ႇ ၸၢင်ႈမေႃတဵမ်ၼင်ႇၵဝ်ႇ။ ပေႃးမၼ်းတူၵ်းယူႇတိၵ်းတိၵ်းၵေႃႈ ပေႃးမၼ်းတူၵ်းၵေႃႈ ၸိုမ်းဢွၵ်ႇ ၸိုမ်းဢွၵ်ႇတိၵ်းတိၵ်းၵေႃႈ မၼ်းတဵမ်ႁေပွၵ်ႈဢႃႈ ၼမ်ႉၼႃႇ။ ပေႃးပဵၼ်မဵဝ်းမေႃႈၵေႃႈ မေႃႈၵူၼ်ႈပွင်ႇဢႃႈ၊ ပေႃးသႂ်ႇၵေႃႈ ၸိုမ်းပႅတ်ႈ ၸိုမ်းပႅတ်ႈၵၼ်ၼႃႇ။ ပေႃးလူဝ်ႇပဵၼ်မေႃႈလီဢႃႈ မၼ်းတူၵ်းၼမ်သေတႃႉၼႆၵေႃႈ မၼ်းတူၵ်းဝၼ်းဢိတ်း ဝၼ်းဢိတ်း ဝၼ်းဢိတ်းၵေႃႈ ဝၼ်းၼိုင်ႈၸဝ်ႉၸဝ်ႉ မၼ်းတေတဵမ်ယူႇၼင်ႇၵဝ်ႇ။ မိူၼ်ၼၼ်ၼင်ႇၵဝ်ႇ ၵၢၼ်ႁဝ်းႁဵတ်းၵၢၼ်တူဝ်ၵၢၼ်ၸႂ် ႁဝ်းၵေႃႈ ၵွႆႈၵွႆႈၽိုၵ်းၶိုၼ်ႈႁႃ လွႆးလွႆး လွႆးလွႆး။ ဢၼ်ႁဝ်းဢမ်ႇယၢမ်ႈယိူၼ်ႉၵေႃႈ ႁဝ်းၵေႃႈၽိုၵ်းၼင်ႇႁိုဝ်တေယိူၼ်ႉလႆႈ၊ ဢၼ်ႁဝ်းယၢမ်ႈၽိုၼ်ႉ ၼင်ႇႁိုဝ်တေဢမ်ႇၽိုၼ်ႉ၊ ဢၼ်ႁဝ်းယၢမ်ႈၼင်ႈထမ်ႇမတႃႇ ယူဝ်းယူဝ်းၼၼ်ႉၼႆ မၼ်းၸဵပ်းၼႆၵေႃႈ ႁဝ်းၵေႃႈဢဝ်တၢင်ႇၶိုၼ်ႈသုင်ဢိတ်းၼိုင်ႈ ၼင်ႇႁိုဝ်ၸဵပ်းမၼ်းတေမႃးဝႆး။ ပေႃးႁဝ်းၵႆႉၼွၼ်းၵႆႉလပ်းၼႆၵေႃႈ ပွင်ႇဝႃႈၸဵပ်းမၼ်းမႃးတႄႉၼၼ်ႉၼႃႇၼေႃႈ။ ႁဝ်းၵေႃႈဢဝ်ၶႃႁဝ်းတၢင်ႇဝႆႉသုင်ဢိတ်းၼိုင်ႈ။ ပေႃးယၢမ်ႈဢဝ်ၽၢႆႇၶႂႃတၢင်ႇၽၢႆႇသၢႆႉၼႆၵေႃႈ ပေႃးမၼ်းၸဵပ်းၼႆၵေႃႈ တၢင်ႇၶိုၼ်ႈသုင်ဢိတ်းၼိုင်ႈ။ ၼၼ်ၵေႃႈ ႁဝ်းၵေႃႈသမ်ႉၶိုၼ်းၼႃႇ ၶၢႆႉတူၺ်းဢဝ်ၽၢႆႇသၢႆႉမႃးတၢင်ႇၽၢႆႇၶႂႃ။ မၼ်းတေလႆႈပိၼ်ႇၸိူင်ႉၼႆ၊ ဢမ်ႇၸႂ်ႈဝႃႈ မိူဝ်ႈႁဝ်းၼင်ႈပိၼ်ႇၵႂႃႇပိၼ်ႇမႃးတႄႉ ဢမ်ႇၸႂ်ႈၼင်ႇၵဝ်ႇ။ မိူဝ်ႈတဵင်ႈငဝ်ႈ ဢၼ်ႁဝ်းတေၼင်ႈၼၼ်ႉ ႁဝ်းႁူႉၼႃႇ ၼမ်ႉမၼ်း မၼ်းၶႂ်ႈသဵင်ႈယဝ်ႉၼႃႇၼေႃႈ၊ မၼ်းၵေႃႈလူဝ်ႇသႂ်ႇၼမ်ႉမၼ်းမၼ်းထႅင်ႈၼၼ်ႉၼႃႇ။ ပေႃးၶႂ်ႈၸဵဝ်းထိုင်ဝႆးၼႆၵေႃႈ လူဝ်ႇၶီႇႁိူဝ်းဝိၼ်ၼၼ်ႉၼႃႇ။ ပေႃးၼင်ႈဢဝ်လူဝ်ႇႁၼ်ၸဵပ်းၵမ်းလဵဝ်ဢႃႈ မၼ်းတေလႆႈထိုင်ဝႆး လုၵ်ႉတီႈၼႆႈၵႂႃႇ ၵုင်းထဵပ်ႈလႄႈသင်ၼႆၵေႃႈ ပေႃးၶႂ်ႈထိုင်ဝႆး ၶႂ်ႈထိုင်ၵမ်းလဵဝ်တႄႉၵေႃႈ ၶီႇၶိူင်ႈဝိၼ်ၼၼ်ႉၼႃႇ။ ပေႃးၶႂ်ႈၼၢၼ်းထိုင်ၼႆၵေႃႈ လူဝ်ႇၶီႇၵႃးၼၼ်ႉၼႃႇ။ ပေႃးၶႅၼ်းၶႂ်ႈၼၢၼ်းလိူဝ်ၼၼ်ႉ ထႅင်ႈလူဝ်ႇပႆတိၼ်ၼၼ်ႉၼႃႇ။ မၼ်းၵေႃႈ ယဝ်ႉတႄႉႁဝ်းဝႃႈ ႁဝ်းၶႂ်ႈၵႂႃႇ ႁႂ်ႈမၼ်းဝႆးဢႃႈ ၶႂ်ႈႁႂ်ႈၶိူင်ႈဢႃႈ။ ၵူၺ်းၵႃႈ ၶၢဝ်းယၢမ်းႁဝ်းသမ်ႉ မၼ်းပႂ်ႉႁဝ်းလူးၼေႃႈ။ ၵွပ်ႈပိူဝ်ႈၼၼ် မိူဝ်ႈလႂ်မိူဝ်ႈၼၼ်ႉ ဢၼ်ႁဝ်းလႆႈမႃးႁဵတ်း မႃးၵျၢင်ႉတိုဝ်းၵမ် ၵႃႈၸူဝ်ႈတေမီးမႃးၼိုင်ႈပွၵ်ႈ ပၢင်တြႃးၼိုင်ႈပွၵ်ႈ ဢၼ်ဝႃႈတႄႉ ငၢႆႈငၢႆႈၼင်ႇၵဝ်ႇ။ ၼိုင်ႈ ဢွင်ႈတီႈၵေႃႈလူဝ်ႇမီး၊ သွင် ၵူၼ်းတႃႇတေၽွမ်ႉၶဝ်ႈၼႆႉၵေႃႈလူဝ်ႇမီး၊ သၢမ်မႃးၼႆႉ ဝေႇယႃႇဝိၸ်ႉၸၼႆႉၵေႃႈသမ်ႉလူဝ်ႇမီး၊ တႃႇတေလဵင်ႉလူလုမ်းလႃး ႁႃလႃႉတၢင်းၵိၼ် ၵူႈၸိူဝ်ႉၵူႈလွင်ႈ။ သီႇမႃး ၽူႈတႃႇတေမႃးပၢၵ်ႈၼႄတြႃးၼၼ်ႉၵေႃႈ သမ်ႉလူဝ်ႇမီးၼင်ႇၵဝ်ႇ။ ပေႃးမၼ်းတဵမ်ထူၼ်ႈၼႆတႄႉ ၵႃႈၸူဝ်ႈတေပဵၼ်မႃးၼိုင်ႈပွၵ်ႈၵေႃႈ မၼ်းငၢႆႈငၢႆႈၼင်ႇၵဝ်ႇ။ ၵွပ်ႈပိူဝ်ႈၼၼ် မၼ်းပဵၼ်သုၼ်ႇလႆႈသုၼ်ႇပဵၼ် ဢၼ်ႁဝ်းသူးတွင်းမုင်ႈမွင်း ပူၼ်ႉတုၵ်ႉၶ ထိုင်သုၶ လႄႈ ၼိပ်ႉပၢၼ်ႇ တီႈၵတ်းယဵၼ်ၼၼ်ႉ မႃးႁွတ်ႈထိုင်ယဝ်ႉ။ ၵွပ်ႈၼၼ်ၼႆႉ ဢၼ်ႁဝ်းမီးလွင်ႈတၢင်းသၼ်ႇတႃႉ လွင်ႈတၢင်းသူးတွင်းမုင်ႈမွင်းၼႆႉ လႆႈမႃးႁွတ်ႈယဝ်ႉၼႆႉ။ ပေႃးမၼ်းမႃးႁွတ်ႈယဝ်ႉ မိူၼ်ၼင်ႇႁဝ်းမႃးယူႇၼႂ်းလွႆသႅင်ယဝ်ႉ ၼင်ႇႁိုဝ်ႁဝ်းပေႃးတေလႆႈၵႅဝ်ႈလႆႈသႅင် လႆႈသႅင်ဢၼ်မျၢတ်ႈ လႆႈသႅင်ဢၼ်လီငၢမ်း ယူႇၶိုၼ်းၼႂ်းတူဝ်ၼႂ်းၸႂ်ႁဝ်းၼၼ်ႉၼႆၵေႃႈ သမ်ႉမီးတီႈႁဝ်းၽိုၵ်းၼင်ႇၵဝ်ႇ။ ႁဝ်းလူဝ်ႇၵႆႉၵႆႉၶုတ်း ၵႆႉၵႆႉႁႃမၼ်းၼႃႇ ၵႆႉၵႆႉမီးလွင်ႈတၢင်းယိူၼ်ႉၼႃႇ။ ပေႃးႁဝ်းယၢမ်ႈၼိုင်ၼႆၵေႃႈ ၽိုၵ်းယႃႇပေမၼ်းၼိုင်၊ ပေႃးယၢမ်ႈၽိုၼ်ႉၼႆၵေႃႈ ၽိုၵ်းယႃႇပေမၼ်းၽိုၼ်ႉ။ ဢၼ်ၼႆႉၵေႃႈ ႁႂ်ႈႁဝ်းဢွၼ်ၵၼ်ၵျၢင်ႉတိုဝ်းၵမ်ၵႂႃႇတိၵ်းတိၵ်း။ ၵွပ်ႈပိူဝ်ႈၼၼ်လႄႈ ႁဝ်းၵေႃႈတူၺ်းတီႈလူမ်းထူၺ်ႈၸႂ် ၶဝ်ႈယဝ်ႉဢွၵ်ႇ ဢွၵ်ႇယဝ်ႉၶဝ်ႈ ပွင်ႈယဝ်ႉ ဝႅပ်ႇဝႅပ်ႇယဝ်ႉပွင်း ၶဝ်ႈယဝ်ႉဢမ်ႇဢွၵ်ႇၵေႃႈဢမ်ႇလႆႈလူးၼႆႉ၊ ပွင်းယဝ်ႉဢမ်ႇဝႅပ်ႇၵေႃႈဢမ်ႇလႆႈလူးၼႆႉ။ ၶဝ်ႈၵိူတ်ႇဢွၵ်ႇတၢႆ ပွင်းၵိူတ်ႇဝႅပ်ႇတၢႆ၊ ၶဝ်ႈဢွၵ်ႇပဵၼ်လူႉ ပွင်းၵိူတ်ႇပဵၼ်လူႉ၊ ပွင်းပွင်ႇဝႃႈၵိူတ်ႇ ဝႅပ်ႇပွင်ႇဝႃႈတၢႆ၊ ၵိူတ်ႇတၢႆ ၵိူတ်ႇတၢႆ။ ႁႂ်ႈႁဝ်းဢဝ်ၺၢၼ်ႇပိင်ႇၺႃႇ တၢင်းႁူႉတၢင်းႁၼ်ႁဝ်းၼၼ်ႉ ဝူၼ်ႉထတ်းသၢင်တူၺ်းလီလီၼႆႉ မိူဝ်ႈယင်းတိုၵ်ႉမီးလူမ်းထူၺ်ႈၸႂ်ယူႇၼႆႉ ယင်းတိုၵ်ႉဢမ်ႇပႆႇတၢႆလိူဝ်ၼၼ်ႉၼႃႇ။ ပေႃးမိူဝ်ႈလႂ်ၵိုတ်းပႅတ်ႈၵေႃႈ ႁူႉဝႃႈတိုၼ်းတေတၢႆဢႃႈ၊ တၢင်းတၢႆမၼ်းဝႆးၼႃႇၼေႃႈ။ ပေႃးတၢႆၵေႃႈ ႁူႉဝႃႈတေၵိူတ်ႇ၊ ၸင်ႇဝႃႈ ႁႂ်ႈႁဝ်းဝူၼ်ႉဝႃႈ ၵိူတ်ႇတၢႆဝႃႈၼၼ်။ ဢမ်ႇဝႃႈၵူၼ်းမၢၵ်ႈၵူၼ်းမီး ဢမ်ႇဝႃႈၵူၼ်းမဵဝ်းႁိုဝ်ၵေႃႈယဝ်ႉ မၼ်းဢမ်ႇပူၼ်ႉလႆႈဢႃႈ တၢင်းၵိူတ်ႇတၢႆၼႆႉ တိုၼ်းတေလႆႈၵိူတ်ႇတၢႆယူႇတိၵ်းတိၵ်းဢႃႈ။ ဢမ်ႇဝႃႈမဵဝ်းႁိုဝ်ပဵၼ်ႁိုဝ်ၵေႃႈ ပေႃးႁဝ်းယင်းဢမ်ႇပႆႇၶၢမ်ႈပူၼ်ႉၼႂ်းဢေႃးၶလူင်တိူဝ်းၼႆႉၼႆၵေႃႈ ႁဝ်းတေလႆႈၵိူတ်ႇတၢႆတိၵ်းတိၵ်းဢႃႈ။ ၼႂ်းၵႃႇမေႃးၶ ၽမေႃးၶ ဝိမေႃးၶ ဢဝိၸ်ႉၸႃႇမေႃးၶၼႆႉ ၼႆႉႁဝ်းမႃးၽိုၵ်းလူၺ်း တႃႇတေၶၢမ်ႈၵႂႃႇတၢင်းၾင်ႇပုၼ်ႉ ၼင်ႇႁိုဝ်မၼ်းတေယမ်ယမ် ၼင်ႇႁိုဝ်တေၸဵဝ်းထိုင်ၼၼ်ႉ ၼင်ႇႁဝ်းတေမီးလွင်ႈတၢင်းၼမ်ႉၵတ်ႉ ၼင်ႇႁိုဝ်ႁဝ်းပေႃးတေမီးႁႅင်းၸႂ်ၼၼ်ႉၼႆၵေႃႈ ႁဝ်းၵေႃႈမႃးဢွၼ်ၼႆႉ လႆႈၶီႇႁိူဝ်းလမ်းလဵဝ်ၵၼ် ၵႂႃႇတိၵ်းတိၵ်း ပေႃးတေလႆႈႁွတ်ႈထိုင်ၾင်ႇတၢင်းပုၼ်ႉ တႃႇတေၶၢမ်ႈ ၼႂ်းမႄႈၼမ်ႉမႁႃႇသမုတ်ႉတရႃႇသီႇမႄႈ ၼႂ်းမႄႈၼမ်ႉဢႃႇသဝသီႇမႄႈၼၼ်ႉ ႁဝ်းၵေႃႈတေလႆႈၽိုၵ်းၶၢမ်ႈဢွၼ်တၢင်းၼႂ်းၵႃႇမေႃးၶ။ ၵူၺ်းဝႃႈ ၼႂ်းၵႃႇမေႃးၶၼႆႉ မၼ်းမီးႁူဝ်သိုၵ်းလူင် တီႈပႂ်ႉ တႃႇတေႁႄႉႁပ်ႉတပ်ႉႁဝ်းလႄႈ တႃႇတေတေႃႇသူႈ ဢမ်ႇႁႂ်ႈႁဝ်းၵႂႃႇလႆႈတၢင်းၼၼ်ႉ မၼ်းၵေႃႈဢဝ်လၢႆးၵူႈၸိူဝ်ႉၵူႈသၢမ်သႅၼ်းပိူင် ၼင်ႇႁိုဝ်လႄႈ ႁဝ်းပေႃးတေဢမ်ႇၶႂ်ႈသိုပ်ႇၶၢဝ်းတၢင်းၼၼ်ႉၼႆၵေႃႈ ႁူဝ်သိုၵ်းလူင်ဢတ်ႉတလႄႈ ႁူဝ်သိုၵ်းလူင်ဝိၸိၵိတ်ႉသႃႇ သွင်တူဝ်ၼႆႉ ၸင်ႇဝႃႈ ႁဝ်းမႃးၼင်ႈၽွင်းယၢမ်းမိူဝ်ႈလဵဝ်ၼႆႉၼႆႉ ၼင်ႇႁိုဝ်လႄႈ မၼ်းတေၸဵဝ်းယဝ်ႉၸဵဝ်းသုတ်း ၼင်ႇႁိုဝ်လႄႈ ပေႃးတေၶၢမ်ႈလႆႈဢေႃးၶလူင် ၼႂ်းၵႃႇမေႃးၶၼၼ်ႉၼႆၵေႃႈ ႁဝ်းလူဝ်ႇဢဝ်ငဝ်ႈမၼ်းၵမ်းလဵဝ် ဢမ်ႇလူဝ်ႇဢဝ်ပၢႆမၼ်း။ ၸင်ႇဝႃႈ မၼ်းၸဵပ်းၵူၼ်ႈၶိုၼ်ႈမႆႈၵႅၼ်ႇမႃးၼႆၵေႃႈ ယႃႇပေၶိုၼ်းမၼ်းႁၢႆ ဢၼ်ၸဵပ်းၵႅၼ်ႇတူင်ႉတွတ်ႇၼၼ်ႉ မၼ်းမိူၼ်ၼမ်ႉမၼ်းဢႃႈ မိူၼ်ၼမ်ႉမၼ်းႁိူဝ်းဢႃႈ ပေႃးမၼ်းဢမ်ႇမီးၼမ်ႉမၼ်းလႄႈသင် မၼ်းဢမ်ႇမီးလူမ်းထွင်ပတ်ႉၼႆၵေႃႈ တႃႇမၼ်းတေသိုပ်ႇၶၢဝ်းတၢင်းၵေႃႈ ဢမ်ႇၸၢင်ႈသိုပ်ႇလႆႈ မၼ်းၵေႃႈလႆႈၵိုတ်းပႅတ်ႈဢႃႈ။ မၼ်းပဵၼ်တီႈဢၼ်ပိုင်ႈၵိူဝ်းလီ တီႈႁဵတ်းႁႂ်ႈႁဝ်းလႆႈသိုပ်ႇၵႂႃႇတၢင်းၼႃႈ။ ပေႃးႁဝ်းမုင်ႈမွင်းသူးတွင်း ၶႂ်ႈၸဵပ်းမၼ်းႁၢႆ ၶႂ်ႈၵႅၼ်ႇမၼ်းႁၢႆၼႆႉ မၼ်းမိူၼ်ၼင်ႇပဵၼ်ၽွၼ်းဢၵျူဝ်းမၼ်းၵႅၼ်ႇၼႃႇ ႁူဝ်သိုၵ်းလူင်မၼ်းယင်းဢမ်ႇပႆႇမႃးတိူဝ်ႉ။ ၵွပ်ႈပိူဝ်ႈၼၼ် ႁဝ်းတေႁဵတ်းလွၵ်းလႂ်လၢႆးလႂ်လႄႈ ၼင်ႇႁိုဝ်လႄႈ ႁူဝ်သိုၵ်းလူင်ၼႆႉ မၼ်းတေမႃးၸူးႁဝ်း ၼင်ႇႁဝ်းပေႃးတေတေႃႇသူႈလႄႈ ဢွင်ႇပေႉမၼ်းလႆႈၼၼ်ႉၼႆၵေႃႈ ၸင်ႇဝႃႈ မၼ်းၵေႃႈဢမ်ႇလူဝ်ႇလႆႈႁႃလွၵ်းလၢႆးသုၵ်ႉသၵ်ႉသင်ၼင်ႇၵဝ်ႇ ဢမ်ႇလူဝ်ႇၵႂႃႇသွၵ်ႈႁႃမၼ်းၼႃႇ။ ပေႃးတေၵႂႃႇသွၵ်ႈႁႃမၼ်းၼႆ ဢမ်ႇၸၢင်ႈလႆႈ ဢမ်ႇၸၢင်ႈၺႃးလႆႈ ဢမ်ႇၸၢင်ႈထူပ်းလႆႈ ၵွပ်ႈပိူဝ်ႈမၼ်းယူႇလိုၵ်ႉလမ်ၵမ်ႇၽီႇၼႃႇ။ ႁူဝ်သိုၵ်းလူင်ဢတ်ႉတလႄႈ ဝိၸိၵိတ်ႉသႃႇၼႆႉ ၵႃႈၸူဝ်ႈမၼ်းတေၽုတ်းဢွၵ်ႇမႃးၼႆႉ ဢမ်ႇငၢႆႈငၢႆႈ။ ဢၼ်ႁဝ်းၶႂ်ႈမၼ်းလူႉမၼ်းႁၢႆၼႆႉ မၼ်းပဵၼ်လုၵ်ႈၼွင်ႉမၼ်းၵူၺ်းၼင်ႇၵဝ်ႇ ပဵၼ်တပႄးမၼ်းၵူၺ်းၼင်ႇၵဝ်ႇ။ ပေႃးငဝ်ႈမၼ်းယင်းတိုၵ်ႉမႃးယူႇၼႆၸိုင် တပႄးမၼ်းၼႆႉ မၼ်းတေဢွၵ်ႇမႃးတိၵ်းတိၵ်း မိူၼ်ပိူၼ်ႈၵႂႃႇတိုၵ်းသိုၵ်းဢႃႈ။ ပေႃးဢဝ်လုၵ်ႈၼွင်ႉမၼ်းတၢႆၵေႃႈ မၼ်းယင်းတိုၵ်ႉမီးပူဝ်ႇမၼ်းယူႇ တိုၵ်ႉမီးငဝ်ႈမၼ်းယူႇၼႃႇ။ ပေႃးတၢႆၵေႃႈ လူဝ်ႇသမ်ႉလူဝ်ႇၵဵပ်းသိုၵ်းမႂ်ႇႁဝ်းၼႃႇ။ ႁဝ်းဢမ်ႇပေႉမၼ်းလႆႈ ပွၵ်ႈႁဝ်းၵၢၼ်ႉမၼ်းယူႇ တႃႇတေၸမ်မၼ်းၶႅၼ်းႁၢႆႉ ၵႆမၼ်းတိၵ်းတိၵ်းဢႃႈ။ ပေႃးပဵၼ်ၼၼ်ၼႆ တႃႇႁဝ်းတေၵတ်းယဵၼ်ၼႆႉ ဢမ်ႇမီးလႆႈ။ ၵွပ်ႈပိူဝ်ႈၼၼ် လွၵ်းလၢႆးတႃႇတေႁဵတ်းႁႂ်ႈမၼ်းယဝ်ႉၵႂႃႇၵမ်းလဵဝ်ၼႆႉ ၵေႃႈၼင်ႈယူႇၼိမ်ၼိမ် ဢမ်ႇၼိုင် ဢမ်ႇတူင်ႉ ဢမ်ႇၶၢႆႉ ဢမ်ႇလၢႆႈ ဢမ်ႇပိုတ်ႇတႃမိုၼ်းတႃ ဢမ်ႇမွင်းၶိင်ႇမွင်းၶၢဝ်းမွင်းယၢမ်း ယူႇဢွင်ႈတီႈၶွင်ႁဝ်းလႄႈ ႁၢင်ႈႁႅၼ်း တီႈယူႇတၼ်းသဝ်းႁဝ်း ႁၢင်ႈႁႅၼ်းတပ်ႉသိုၵ်းႁဝ်းဝႆႉလီလီ ႁၢင်ႈႁႅၼ်းၶိူင်ႈလၢၵ်ႈၼၢၵ်ႈႁဝ်းဝႆႉလီလီ။ ပေႃးမၼ်းမႃးယဝ်ႉ မႃးယဝ်ႉၼႆၵေႃႈ မၼ်းလူဝ်ႇၽၼ်းမၼ်းဢႃႈ။ မိူၼ်ၵူၼ်းတီမူၺ်းၼၼ်ႉၼႃႇၼေႃႈ၊ မိူၼ်ၵူၼ်းၶႅင်ႇၶၼ်ၵၼ်ၼၼ်ႉၼႃႇ။ ပေႃးႁဝ်းဢမ်ႇတွႆႇမၼ်းၵေႃႈ မၼ်းတွႆႇႁဝ်းတိၵ်းတိၵ်းဢႃႈ။ ၵမ်းလိုၼ်းသုတ်းမႃးၵေႃႈ ၵၢၼ်ႉမၼ်းတိၵ်းတိၵ်း။ ၶွင်ႁဝ်းမီးမိုဝ်း ႁဝ်းၵေႃႈဢမ်ႇမေႃတွႆႇမၼ်းၼေႃႈ၊ မီးၶႃၵေႃႈဢမ်ႇမေႃပိတ်ႉမၼ်းၼေႃႈ၊ မိူၼ်ၵူၼ်းတီမူၺ်းဝႃႈ မီးၶဝ်ႇႁဝ်းဢမ်ႇမေႃႁႆႇပၼ်မၼ်းၼေႃႈ၊ မီးသွၵ်ႇႁဝ်းဢမ်ႇမေႃတႅင်းပၼ်မၼ်းၵေႃႈ ၵႃႈၵႃႈလႆႈၵွႆယွၼ်ႉမၼ်းတိၵ်းတိၵ်းၵူၺ်းၼႃႇ။ မၼ်းဢမ်ႇပိူင်ႈမိူၼ်ၼင်ႇၵူၼ်းတီမူၺ်းဝႃႈ။ ပေႃးမၼ်းႁႆႇမႃးၵမ်း ႁဝ်းၵေႃႈလူဝ်ႇဝၢင်းမၼ်းတိၵ်းတိၵ်းၵၼ်ၼႃႇ။ မၼ်းတေၵႂႃႇတၢင်ႇၼိုင်ႈလႆႈၼႃႇ၊ ပေႃးႁဝ်းဢမ်ႇထွႆလႆႈၵေႃႈ မၼ်းၵေႃႈၵၢၼ်ႉၼႃႇ၊ ၵႃႈၵႃႈလႆႈလူမ်ႉၵႂႃႇ ၵႃႈၵႃႈလႆႈပိၼ်ႈၵႂႃႇ ၼႆၼင်ႇၵဝ်ႇ မၼ်းတေၵႂႃႇၶၢမ်ႇလႆႈ။ ၵွပ်ႈပိူဝ်ႈၼၼ်ၼႃႇ တၢၼ်ႇႁဝ်းတေသိုပ်ႇၶၢမ်ႈၵႂႃႇတၢင်းၾင်ႇပုၼ်ႉၼၼ်ႉ ၵွပ်ႈပိူဝ်ႈလုၵ်ႈၼွင်ႉတပႄးမၼ်းၼႆႉၼမ်ၼႃႇ။ မၼ်းဢမ်ႇၸႂ်ႈၶွင်ၵေႇၵေႇ မၼ်းၼမ်ၼႃႇ။ ၵွပ်ႈပိူဝ်ႈၼၼ်ၼႆႉ ႁဝ်းတေၵုမ်ႇၵႂႃႇဢဝ်လုၵ်ႈၼွင်ႉတပႄးမၼ်းတၢႆၵူၺ်းၼႆတႄႉၵေႃႈ ႁဝ်းဢမ်ႇပေႉမၼ်းလႆႈပွၵ်ႈဢႃႈ။ လူဝ်ႇဢဝ်ငဝ်ႈမၼ်းၵမ်းလဵဝ်ဢႃႈ။ ပေႃးဢဝ်ငဝ်ႈမၼ်းၵမ်းလဵဝ်ၼႆတႄႉၵေႃႈ မၼ်းဢမ်ႇၸၢင်ႈႁဵတ်းလႆႈလုၵ်ႈၼွင်ႉမၼ်း ၵွပ်ႈပိူဝ်ႈမၼ်းသင်ႇ မၼ်းထွမ်ႇၵႂၢမ်းသင်ႇၸဝ်ႈၼၢႆးမၼ်းၼၼ်ႉၼႃႇ၊ ထွမ်ႇၵႂၢမ်းသင်ႇႁူဝ်ၼႃႈမၼ်းၼၼ်ႉၼႃႇ။ ပေႃးႁူဝ်ၼႃႈမၼ်းယင်းတိုၵ်ႉမီးယူႇ ယင်းတိုၵ်ႉဝႃႈလႆႈယူႇ တိုၵ်ႉမီးဢႃႇၼႃႇဢမ်းၼၢတ်ႈယူႇၼႆၸိုင် ႁဵတ်းၸိူင်ႉၵေႃႈ ဢမ်ႇပေႉမၼ်းလႆႈ၊ ယင်းတိုၵ်ႉၵႆႁူဝ်ၼႃႈမၼ်းယူႇ။ ပေႃးႁႂ်ႈတၼ်ႇႁႃႇၼႆႉ ၶဝ်ႈၵႂႃႇၸူးႁူဝ်ၼႃႈမၼ်းၼႆလႄႈ ဢဝ်ႁူဝ်ၼႃႈမၼ်းၵွႆပႅတ်ႈယဝ်ႉၼႆတႄႉၵေႃႈ မၼ်းဢမ်ႇၸၢင်ႈႁဵတ်းႁိုဝ်။ ဢၼ်ၼႆႉၵေႃႈ ပိူင်ၼိုင်ႈပဵၼ်ဢၼ်တႅၵ်ႈ။ ပိူင်တီႈသွင်ၼၼ်ႉၼႆႉၵေႃႈ မိူၼ်ၼင်ႇ ပူႇမူးသိူဝ်း ပူႇၽၢၼ်းပႃႇဝႃႈ မၼ်းယိင်းၵၢင်ႇ ယိင်းၵွင်ႈမႃးသႂ်ႇသၢင်ႇသီႈ ဝႆႉၸႂ်မိူၼ်ၶုၼ်သၢင်ႇသီႈဝႃႈ။ ၶုၼ်သၢင်ႇသီႈၼႆႉ မၼ်းဢမ်ႇၵူဝ်ၵၢင်ႇတီႈဢၼ်ယိင်းမႃးၼၼ်ႉ၊ မၼ်းဢမ်ႇၵူဝ်မၢၵ်ႇၵွင်ႈတီႈဢၼ်ယိင်းမႃးၼၼ်ႉ။ ၵူၺ်းၵႃႈ မၼ်းလုၵ်ႉတီႈလႂ်မႃးၼႆႉ မၼ်းႁူႉ မၼ်းသၢဝ်ႁႃႁဵတ်ႇႁၢၵ်ႈငဝ်ႈမၼ်း။ ဢေႃႈ မၼ်းလုၵ်ႉတီႈပူႇမူးသိူဝ်း လုၵ်ႉတီႈပူႇၽၢၼ်းပႃႇၼႆႉမႃးလူးၼႆ။ ပေႃးၵဝ်ဢမ်ႇၶဝ်ႈၵႂႃႇၶူပ်းမၼ်းတၢႆပႅတ်ႈတႄႉၵေႃႈ ၵဝ်တေတၢႆဢႃႈ။ မၼ်းၵေႃႈၶတ်းၸႂ်လႅၼ်ႈၵႂႃႇ။ မိူဝ်ႈမၼ်းတိုၵ်ႉလႅၼ်ႈၵႂႃႇၼၼ်ႉ ၵၢင်ႇလႄႈသင် ၵွင်ႈလႄႈသင်ၵေႃႈ ယိင်းၶဝ်ႈမႃးၸူးမၼ်းတိၵ်းတိၵ်းဢႃႈ။ ပေႃးယိင်းၶဝ်ႈၸူးမၼ်းယဝ်ႉၵေႃႈ ပေႃးမၼ်းၵႂႃႇႁၼ်ၵူၼ်းဢၼ်ယိင်းဢဝ်ၵူၼ်းၵေႃႉၼၼ်ႉ ၵွႆပႅတ်ႈတၢႆပႅတ်ႈယဝ်ႉၼႆၵေႃႈ မၼ်းၵေႃႈတေဢမ်ႇတၢႆ။ မိူၼ်ၼၼ်ၼင်ႇၵဝ်ႇ လွင်ႈတၢင်းၸဵပ်း တၢင်းၵူၼ်ႉ တၢင်းၶိုၼ်ႈ တၢင်းမိူၺ်ႈ တၢင်းၵႅၼ်ႇၼႆႉ မၼ်းပဵၼ်ၽိဝ်မၼ်းၵူၺ်း၊ မၼ်းပဵၼ်ပိူၵ်ႇမၼ်းၵူၺ်း၊ မၼ်းဢမ်ႇၶဝ်ႈထိုင်တၢင်းၼႂ်းလႆႈ။ ဢၼ်ၸၢင်ႈႁဵတ်းႁႂ်ႈႁဝ်းတၢႆလႆႈၼႆႉ ၵွပ်ႈပိူဝ်ႈၵူၼ်းယိင်းၼၼ်ႉၼႃႇ။ ၵွင်ႈၼၼ်ႉ မၼ်းၵေႃႈပဵၼ်ၶွင်မၼ်းၸိူင်ႉၼၼ်။ ပေႃးမၼ်းမီးၵူၼ်းလုၵ်ႉဢွၵ်ႇမႃးယိင်း မႃးယိုဝ်းၼႆၵေႃႈ ႁဝ်းၵေႃႈတေဢမ်ႇၸဵပ်းၼင်ႇၵဝ်ႇ။ ၼႆႉၵေႃႈပဵၼ်ပိူင်ၼိုင်ႈ ပဵၼ်လွၵ်းလၢႆးတႃႇတေဢၼ်မေႃဝႆႉဝၢင်းၸႂ်။ ငဝ်ႈမၼ်းတႄႉတႄႉၼႆႉၵေႃႈ ပိူဝ်ႈဢၵျွင်း ဢၼ်ႁဝ်းမီးလွင်ႈတၢင်းယိပ်းယပ်းၵပ်းမၼ်ႈဝႆႉဝႃႈ ပဵၼ်ႁူဝ်ၵဝ် ၶႃၵဝ် ပဵၼ်မိုဝ်းၵဝ် တူဝ်ၵဝ် ပဵၼ်ၸႂ်ၵဝ် ၸဵပ်းၵဝ် ဢတ်ႉတဝႃႈပဵၼ်ၵဝ်။ ဢၼ်ၼႆႉပဵၼ်ၽူႈဢွၼ်ႁူဝ်ထူဝ်းၼႃႇ။ ပေႃးဢဝ်ဢတ်ႉတ ဢတ်ႉတၼႆႉမၼ်းသမ်ႉ ဢတ်ႉတၼႆႉ မၼ်းယုမ်ႇယမ်ဝႃႈ ပဵၼ်ႁူဝ်ၵဝ် ၶႃၵဝ် မိုဝ်းၵဝ် တူဝ်ၵဝ် ၸႂ်ၵဝ် ၸဵပ်းၵဝ်။ ပေႃးမၼ်းၸဵပ်းၵူၼ်ႉၶိုၼ်ႈမွႆႈၵႅၼ်ႇမႃးၼႆၵေႃႈ ၵွပ်ႈပိူဝ်ႈမၼ်းႁၼ်ၽိတ်းဝႆႉယဝ်ႉလႄႈ မၼ်းႁၼ်ၽိတ်းယုမ်ႇၽိတ်းဝႆႉယဝ်ႉလႄႈ ဝႃႈမၼ်းပဵၼ်တူဝ်မၼ်းယဝ်ႉလႄႈ ပေႃးမၼ်းၸဵပ်းၵူၼ်ႉၶိုၼ်ႈမႃးၵေႃႈ ၶႂ်ႈၼိုင် ၶႂ်ႈၽိုၼ်ႉ ၶႂ်ႈတူင်ႉ ၶႂ်ႈပၢႆႈတိၵ်းတိၵ်းဢႃႈ။ တၢင်းဝူၼ်ႉၽိတ်းသမ်ႉ ပၼ်ႁႅင်းထႅင်ႈဢႃႈ။ ပေႃးၼၼ်ၵေႃႈ ၼိုင်ပၼ်ၽွင်ႈလႄႈ ၶၢႆႉပၼ်ယၢႆႈပၼ်ၽွင်ႈလႄႈ မိူဝ်ႈၼႆႉဢမ်ႇလႆႈၵေႃႈ မိူဝ်ႈၽုၵ်ႈ ၽုၵ်ႈဢမ်ႇလႆႈ၊ မိူဝ်ႈႁိုဝ်း မိူဝ်ႈႁိုဝ်းဢမ်ႇလႆႈ၊ ဝူင်ႈၼႃႈ ဝူင်ႈၼႃႈဢမ်ႇလႆႈ၊ လိူၼ်ၼႃႈ လိူၼ်ၼႃႈဢမ်ႇလႆႈၵေႃႈ ပီၼႃႈ ပီၼႃႈဢမ်ႇလႆႈၵေႃႈ ၸၢတ်ႈၼႃႈၵွၼ်ႇလႄႈၼႆ မၼ်းတေဢဝ်ႁဝ်းၵႆ ၵႆ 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 တိၵ်းတိၵ်းဢႃႈ။ ပေႃးႁဝ်းဢမ်ႇမီးလွင်ႈတၢင်း ပဵၼ်ႁိုဝ်ၵေႃႈယဝ်ႉ ၼႂ်းဝၼ်းၼႆႉၵေႃႈ တေၶတ်းၸႂ်ႁဵတ်းႁႂ်ႈမၼ်းထူပ်းမၼ်းၺႃး။ ဢမ်ႇၶႂ်ႈႁႂ်ႈပူၼ်ႉဢႃႈ ဝၼ်းၼႆႉတႄႉ၊ ဢမ်ႇၶႂ်ႈႁႂ်ႈပူၼ်ႉဢႃႈ ဝူင်ႈၼႆႉတႄႉ၊ ဢမ်ႇၶႂ်ႈႁႂ်ႈပူၼ်ႉဢႃႈ လိူၼ်ၼႆႉတႄႉ၊ ဢမ်ႇၶႂ်ႈႁႂ်ႈပူၼ်ႉဢႃႈ ပီၼႆႉတႄႉၵေႃႈ ၼင်ႇဢၼ်ႁႅင်းၸဝ်ႈၵဝ်ႇမီးၵႃႈၵေႃႈ တေၶတ်းၸႂ်လႄႈ သိုပ်ႇၵႂႃႇၵႃႈၼႆ လူဝ်ႇဝႆႉၸႂ်ၸိူင်ႉၼၼ်ၵမ်းၼိုင်ႈ။ မၼ်းၸင်ႇတေၶိုတ်းမၼ်းလႆႈ။ ပေႃးဢမ်ႇဝႆႉၸႂ်ၸိူင်ႉၼႆ မၼ်းၶိုတ်းလႆႈ၊ မၼ်းတိုၵ်ႉၸွမ်းလင်မၼ်းယူႇတိၵ်းတိၵ်းဢႃႈ။ ၵွပ်ႈၼၼ် ၼင်ႇႁိုဝ်ႁဝ်းပေႃးတေၶိုတ်း ပေႃးတေႁူႉပိူင်လူင်မၼ်းတႄႉၼႆၵေႃႈ မႃးယၵ်ႉတူၺ်းၼႂ်းၸိၵ်းႁူဝ်တေႃႇပၢႆတိၼ်။ ပေႃးဝႃႈမၼ်းဢမ်ႇၸႂ်ႈၶွင်ႁဝ်းတႄႉယဝ်ႉၼႆၵေႃႈ ႁဝ်းၵေႃႈလူဝ်ႇမေႃၸုၼ်ႉမေႃၽႃႈဝၢင်း ႁဝ်းယႃႇပေၵူဝ်ၼၼ်ႉၼႃႇ။ ပေႃးမႃးဝူၼ်ႉထတ်းသၢင်တူၺ်း ႁဝ်းမႃးၼင်ႈတြႃး 2 ၸူဝ်ႈမူင်းၵူၺ်းၼႆ လႆႈဝႃႈမၼ်းဢမ်ႇလီၵူဝ်သင်။ ဢၼ်ႁဝ်းယူႇၼႂ်းၶၢဝ်းတၢင်းတွင်ႉမႄႈ 9 လိူၼ် 10 လိူၼ် လုမ်းလုမ်းၼႆႉ ၶႅၼ်းလီၵူဝ်ၼၼ်ႉ ၵေႃႈယင်းဢမ်ႇပဵၼ်သင်ၼင်ႇၵဝ်ႇလူး။ ၵိူတ်ႇဢွၵ်ႇမႃးၵေႃႈ ဢမ်ႇတၢႆ၊ ၶႃဢမ်ႇပုတ်း မိုဝ်းဢမ်ႇငွႆႈ ႁူဢမ်ႇၼူၵ်ႇ တႃဢမ်ႇမွတ်ႇၼင်ႇၵဝ်ႇ။ ၼၼ်ႉမႃးၼင်ႈတြႃးသမ်ႉၵူဝ် ၵူဝ်ၸဵပ်း ၵူဝ်ၶၢတ်ႇ ၵူဝ်ပုတ်း မၼ်းငၢမ်ႇၵၼ်သေၼႃႇ။ ၵွပ်ႈပိူဝ်ႈၼၼ်ၼႆႉ ပေႃးႁဝ်းႁူႉလွင်ႈတၢင်းသဵတ်ႈၸႃႇတြႃးယဝ်ႉၼႆၸိုင် ႁဝ်းႁူႉလွင်ႈတၢင်းတေႁဵတ်းၸိူင်ႉလႄႈ တေမေႃပွႆႇၽႃႈဝၢင်းလႆႈယဝ်ႉၼႆၸိုင် ႁဝ်းၵေႃႈႁတ်းမႃး ၵွပ်ႈပိူဝ်ႈပိူင်လူင်မၼ်းတႄႉၼႆႉၵေႃႈ မၼ်းၸဵပ်းၵူၼ်ႉၶိုၼ်ႈမႆႈၵႅၼ်ႇမႃး တင်ႈတႄႇၸိၵ်းႁူဝ်တေႃႇပၢႆတိၼ်ၼၼ်ႉၼႆႉၵေႃႈ ႁႂ်ႈႁဝ်းမေႃၸုၼ်ႉၽႃႈဝၢင်းဝႃႈ ဢေႃႈ တူဝ်ၼႆႉၵေႃႈ ဢမ်ႇၸႂ်ႈၶွင်ၵဝ်လူးၼႆႉ ဢၼတ်ႉတ ရူႇပၶၼ်ႇထႃႇ ဢၼတ်ႉတ တူဝ်ၼႆႉဢမ်ႇၸႂ်ႈၵဝ် ဢၼတ်ႉတ။ ၵမ်းၼႆႉသွင်မႃးၼႆႉ ယူႇၸႂ်ၽူင်ႉၸႂ်ပိဝ် ဝူၼ်ႉလိုၵ်ႉဝူၼ်ႉလိူဝ် ပဵၼ်လိူင်ႈပဵၼ်လၢဝ်း ငုၼ်းငိတ်းယူႇ ယၢပ်ႇၶိုၼ်ႈၶၼ်ႉၶၢၼ်ၸႂ် ၸႂ်ၸႃႉၸႂ်ဢမ်ႇလီ ဝူၼ်ႉတၢင်းလင်ပွင်ႇတၢင်းၼႃႈ ၵမ်းပေႃးယဝ်ႉၵေႃႈ ဢမ်ႇဝူၼ်ႉသင်။ တၢင်းလင်ပူၼ်ႉမႃးၼၼ်ႉၼႆႉၵေႃႈ မိူၼ်ၼင်ႇၵူၼ်းတၢႆ၊ တၢင်းၼႃႈၼၼ်ႉၼႆႉၵေႃႈ မိူၼ်ၼင်ႇၵူၼ်းတိုၵ်ႉၼွၼ်းလပ်း၊ တီႈဢၼ်ဝူၼ်ႉသင်လႃးလႃးၼၼ်ႉၼႆႉၵေႃႈ မိူၼ်ၵူၼ်းတႃမွတ်ႇ။ တီႈမၼ်းၽူင်ႉပိဝ်ၵႃႈဝႃႈၵႃႈပဵၼ်ၼၼ်ႉၼႆႉၵေႃႈ ၵွပ်ႈပိူဝ်ႈသင်ၼႆ ၵွပ်ႈပိူဝ်ႈၸႂ်ၼၼ်ႉၵေႃႈ မၼ်းဢမ်ႇၸႂ်ႈၶွင်ႁဝ်းၼင်ႇၵဝ်ႇ။ ႁူႉႁၼ်တၼ်းၸွမ်းၸႂ်တီႈမၼ်းပဵၼ် ႁဝ်းတေၵႂႃႇႁဵတ်းႁပ်ႉတပ်ႉ ယႃႇပေႁႂ်ႈမၼ်းဝူၼ်ႉၵေႃႈ ဢမ်ႇဝႃႈလႆႈ။ ၵူၺ်းၵႃႈ ပေႃးၶႂ်ႈမၼ်းၼိမ်ၵေႃႈ မိူၼ်ဝႃႈၼၼ်ႉၼႃႇ။ ယႃႇပေၵူဝ်ဢႃႈ ၸဵပ်းၼႆႉ။ ပေႃးၸဵပ်းမႃးၼမ် ပေႃးႁၼ်ၸဵပ်းၵေႃႈ ၸႂ်ၼႆႉမၼ်းၼိမ်မႃး။ တႃႇတေတိုတ်ႉၸၼ် ဢတ်ႉတတိတ်ႉထိၼႆႉ ႁဝ်းၵေႃႈတေလႆႈပိုင်ႈ ဢၼ်ၸဵပ်း ဢၼ်ၵူၼ်ႉၶိုၼ်ႈၼႆႉ တိုတ်ႉၸၼ်မႃး။ ၵႃႈၼႆႉ ပေႃးမႃးႁူႉလွင်ႈၸႂ်ဝႃႈ တီႈတႄႉၼႆႉၵေႃႈ ၸႂ်ၵေႃႈ ဢမ်ႇၸႂ်ႈၶွင်ၵဝ်လူးၼႆႉ၊ ၵဝ်ဢမ်ႇဢုပ်ႉပိူင်ႇလႆႈလူးၼႆႉ၊ ၵဝ်ဢမ်ႇၽွင်းငမ်းလႆႈၼႆလူး။ ပေႃးမၼ်းပဵၼ်ၶွင်ၵဝ်တႄႉၼႆႉ ၵဝ်လူဝ်ႇသင်ႇမၼ်းလႆႈ။ ၵွပ်ႈပိူဝ်ႈမၼ်းဢမ်ႇၸႂ်ႈၶွင်ၵဝ်လႄႈ ၵဝ်ဢမ်ႇသင်ႇမၼ်းလႆႈလူးၼႆႉ ပဵၼ်ဢၼတ်ႉတ။ ဝိၺ်ႇၺႃႇၼၶၼ်ႇထႃႇ ဢၼတ်ႉတႃႇ၊ ၸႂ်ၼႆႉၵေႃႈ ဢမ်ႇၸႂ်ႈၵဝ်လူးၼႆႉ ဢၼတ်ႉတ။ ၵႃႈၼႆႉ သၢမ်မႃး မၢင်ၶိင်ႇမၢင်ၶၢဝ်းမၢင်ယၢမ်းၼႆႉၵေႃႈ ပျေႃႇပျေႃႇမူၼ်ႈမူၼ်ႈ သိူဝ်းသိူဝ်း ယုမ်ႉၶူဝ်ၶူဝ်၊ မၢင်ၶိင်ႇမၢင်ၶၢဝ်းမၢင်ယၢမ်းၼၼ်ႉၼႆႉၵေႃႈ ၶီၸႂ်မွင်ၸႂ် ၸႂ်ဢမ်ႇလီ ၸႂ်ႁုၵ်ႉၸႂ်ႁၢႆႉ ၶႂ်ႈႁွင်ႉၶႂ်ႈႁႆႈ။ မၢင်ၶိင်ႇမၢင်ၶၢဝ်းမၢင်ယၢမ်းၼၼ်ႉၼႆႉၵေႃႈ လီလူႇလူႇ ၸႃႉလူႇလူႇ။ ထမ်ႇမတႃႇၶွင်လူၵ်ႈလေႃးၵၼၼ်ႉ မၼ်းၸိူၵ်ႈဢၼ်မူၼ်ႈပျေႃႇ ဢၼ်သိူဝ်း မၼ်းၵူဝ်ဢၼ်တုၵ်ႉၶ။ ဢၼ်ၼၼ်ႉ ထမ်ႇမတႃႇၶွင်လူၵ်ႈလေႃးၵၼၼ်ႉ တုၵ်ႉၶမၼ်းပေႃႇမႃးၵေႃႈ ယႃႇပေၵူဝ်၊ သုၶပေႃႇမႃးၼႆၵေႃႈ ယႃႇပေၼႅတ်ႈၸူမ်း။ ၵွပ်ႈပိူဝ်ႈပၢႆႈသိုဝ်ႉၵေႃႈ ဢမ်ႇပူၼ်ႉလႆႈၼင်ႇၵဝ်ႇ။ တုၵ်ႉၶၼႆႉ မိူၼ်ငဝ်းလႅၼ်ႈၸွမ်းၵူၼ်ႈႁဝ်း၊ ဢမ်ႇၸၢင်ႈပၢႆႈမၼ်းပူၼ်ႉ။ ပေႃးဢမ်ႇၸၢင်ႈပၢႆႈမၼ်းပူၼ်ႉ တေလႆႈႁဵတ်းႁိုဝ်လႃႇ၊ တေလႆႈႁဵၼ်းႁူႉလႆႈယူႇၸွမ်းမၼ်းႁိုဝ်လႆႈ။ ပေႃးႁဝ်းႁဵၼ်းႁူႉယူႇၸွမ်းမၼ်းလႆႈယဝ်ႉၼႆၸိုင် ယူႇၵပ်းတုၵ်ႉၶ ဢမ်ႇၵူဝ်တုၵ်ႉၶ၊ ယူႇၵပ်းသုၶ ဢမ်ႇတိတ်းသုၶ။ မိူၼ်ၼင်ႇၼမ်ႉလႄႈၼမ်ႉမၼ်း ယူႇၸွမ်းၵၼ်သေတႃႉၼႆၵေႃႈ မၼ်းဢမ်ႇတိတ်းၵၼ်။ ၼႆႉ ပေႃးႁဝ်းမေႃၽိုၵ်းၸိူင်ႉၼႆယဝ်ႉၼႆၵေႃႈ မၼ်းၶႂ်ႈမႃးလွၵ်းလၢႆလၢႆးလႄႈယဝ်ႉၵေႃႈ မၼ်းဢမ်ႇလီၵူဝ်သင်ဢိတ်းဢႃႈ။ မိူဝ်ႈႁဝ်းႁဵတ်းတႄႉ မၼ်းၼႃႇ မၼ်းလိူဝ်ၸႂ် မိူဝ်ႈႁဝ်းတိုၵ်ႉၼင်ႈ ပေႃးႁဝ်းပူတ်းပူင်လူင်းယဝ်ႉၼႆၵေႃႈ မၼ်းႁၢႆၵႂႃႇမူတ်းယဝ်ႉ။ တႃႇတေႁဵတ်းၵၢၼ်မၼ်းၵေႃႈ ပေႃးဢမ်ႇမီးလွင်ႈတၢင်းၼႆႉၵေႃႈ မၼ်းဢမ်ႇၸၢင်ႈဢဝ်ဢၼ်လႂ်ႁဵတ်းဢဝ်ၼႃႇ ၵၢၼ်ၼႆႉ။ ပေႃးဢမ်ႇမီးၸဵပ်း မီးၵူၼ်ႉ မီးၶိုၼ်ႈၼႆႉ ၽီပိူၼ်ႈၵေႃႈ ၶႂ်ႈႁဵတ်းသင် ပိူၼ်ႈၵေႃႈႁဵတ်း၊ ၶဝ်ဢမ်ႇမီးဢၼ်ၸဵပ်းၵူၼ်ႉၶိုၼ်ႈ။ ၵွပ်ႈပိူဝ်ႈၼၼ်ၼႆႉ ဢၼ်ပဵၼ်ၵူၼ်းၼႆႉ သၢင်ႇထုၵ်ႇလိူဝ်ပိူၼ်ႈဢႃႈ။ ဝႃႈၽြႃးပဵၼ်ၸဝ်ႈ သူလႆႈပႃးလႆႈ ပၸ်ႉၸေႇၵပုတ်ႉထ သူလႆႈပႃးလႆႈ ဢၵ်ႉၵရသႃႇဝၵၶဝ် မႁႃႇသႃႇဝၵၶဝ်ၼၼ်ႉၼႆႉၵေႃႈ ၵွပ်ႈပိူဝ်ႈမႃးၵိူတ်ႇပဵၼ်ၵူၼ်းၼႃႇ ၸင်ႇတေလႆႈတြႃး။ ၵွပ်ႈပိူဝ်ႈၼၼ် ႁဝ်းၵေႃႈလႆႈဝႃႈ မီးသုၼ်ႇလႆႈသုၼ်ႇပဵၼ် မီးတိုဝ်ႉတၢင်းၵၢမ်ႇလီယူႇ ပေႃးဝႃႈတႄႉ ၽီၶဝ်သၢင်ၶဝ် ယင်းၶွႆႁဝ်းၵႂႃႇၼႃႇ ၵူၼ်းၼႆႉ။ တီႈတႄႉ မၼ်းၶႂ်ႈႁူႉဢၼ်ပွင်ႇၸႅင်ႈလႅင်းသႂ်ၸိူင်ႉႁိုဝ်ၼႆ ၸဵပ်းၼႆႉၵေႃႈ မၼ်းဢမ်ႇၸႂ်ႈၵဝ် ဢၼတ်ႉတ။ တုၵ်ႉၶမၼ်းပေႃႇမႃးၵေႃႈ ဢမ်ႇၵူဝ်ၼႆ။ သုၶပေႃႇမႃးၼႆၵေႃႈ ဢမ်ႇၸူမ်း၊ ၵွပ်ႈပိူဝ်ႈဝႃႈ တုၵ်ႉၶၼၼ်ႉၼႆၵေႃႈ ဢမ်ႇဢုပ်ႉပိူင်ႇလႆႈ၊ သုၶၼၼ်ႉၼႆၵေႃႈ ဢမ်ႇဢုပ်ႉပိူင်ႇလႆႈ၊ ပဵၼ်ဢၼတ်ႉတ။ ဝေႇတၼႃႇၼၶၼ်ႇထႃႇ ဢၼတ်ႉတ။ ဢၼ်ၼႆႉၵေႃႈ ထမ်းမီးၼႆၵေႃႈ ႁဝ်းပေႃးႁၼ်၊ ထမ်းၸႂ်ႈၼႆၵေႃႈ ႁဝ်းပေႃးႁူႉ။ ထမ်းမီးႁၼ် ႁၼ်ၸဵပ်း၊ ထမ်းၸႂ်ႈႁူႉ ႁူႉဝႃႈၸဵပ်းၼႆႉ ပဵၼ်ဢၼတ်ႉတ။ ထမ်းမီးႁၼ် ႁၼ်တုၵ်ႉၶ၊ ထမ်းၸႂ်ႈႁူႉ ႁူႉဝႃႈတုၵ်ႉၶၼႆႉ ပဵၼ်ဢၼတ်ႉတ။ ထမ်းမီးႁၼ်ဝႃႈ ဢမ်ႇၸႂ်ႈႁူဝ်ၵဝ် ဢမ်ႇၸႂ်ႈၶႃၵဝ် ဢမ်ႇၸႂ်ႈမိုဝ်းၵဝ် ဢမ်ႇၸႂ်ႈတူဝ်ၵဝ် ဢမ်ႇၸႂ်ႈၸႂ်ၵဝ် ဢမ်ႇၸႂ်ႈၸဵပ်းၵဝ်။ ထမ်းၸႂ်ႈႁူႉဝႃႈ မၼ်းပဵၼ်ဢၼတ်ႉတၼႆၵေႃႈ ႁဝ်းဝူၼ်ႉယၢဝ်းယၢဝ်း ၶၢဝ်းယၢမ်းႁိုင် ယႃႇပေဝႃႈၽႂ်းၼႃႇ ယႃႇပေဝႃႈထိူင်းၼႃႇ။ တီႈဢၼ်ႁဝ်းႁၼ် တီႈဢၼ်ႁဝ်းဝူၼ်ႉ တီႈဢၼ်ႁဝ်းဝူၼ်ႉ ႁဝ်းႁၼ်ၼၼ်ႉ ႁိုင်ပေႃးၽဵင်ႇပဵင်းၵၼ်ၵႂႃႇ။ ဝူၼ်ႉတေႃႇထိုင်ၸဵပ်းၼၼ်ႉပေႃးသုတ်း၊ ဝူၼ်ႉတေႃႇထိုင်တုၵ်ႉၶၼၼ်ႉပေႃးသုတ်း၊ တတ်းတေႃႇထိုင်ဢတ်ႉတၼၼ်ႉပေႃးတူၵ်းပုတ်းၶၢတ်ႇၵႂႃႇ။ ဢၼ်လႂ်တီႈမၼ်းၽုတ်းပေႃႇၵိူတ်ႇၶိုၼ်ႈပဵၼ်မႃးၼၼ်ႉၼႆၵေႃႈ ၶိုဝ်းႁဝ်းပေႃးမေႃဝူၼ်ႉဝၢင်း တႅပ်းတတ်းပဵၼ်ဢၼတ်ႉတလႆႈ။